မႂ်ႇသုင်ၶႃႈၼေႃႈ။ ဢမ်ႇဝႃႈမိူင်းတႆး ဢမ်ႇဝႃႈၵူႈမိူင်းမိူင်းၶႃႈၼေႃႈ။ ဢမ်ႇဝႃႈၼႂ်းလုမ်ႈၾႃႉတင်းသဵင်ႈ ဢၼ်ပဵၼ်ပရိသတ်ႈၽူႈထွမ်ႇငိၼ်းတင်းသဵင်ႈလႄႈ ပၼ်ႁႅင်းၵၼ်မႃး ႁၢၼ်ႉတေႃႇထိုင်ယၢမ်းၼႆႉၼၼ်ႉ ပဵၼ်ၽူႈမီးၵုင်ႇမုၼ်လႄႈ ပဵၼ်ၽူႈႁၵ်ႉၶူင်ၸူမ်းပႅင်းၶႃႈတႄႉတႄႉဝႃႈသေ သိုပ်ႇတိတ်းတၢမ်းမႃးၶႃႈၼေႃႈ။ ဢၼ်ၼႆႉတႄႉၵေႃႈ ယွၼ်းၶွပ်ႈၸႂ်ထႅင်ႈၵမ်းၼိုင်ႈ ၼႂ်းပီမႂ်ႇဢၼ်တေသိုပ်ႇၵႂႃႇၼႆႉၵေႃႈ ၶႅၼ်းတေႃႈ ပႂ်ႉပၼ်ဢဵၼ်ပၼ်ႁႅင်းယႂ်ႇၼမ်ၼမ်သေၵမ်းၼႆ တုၵ်းယွၼ်းဝႆႉ ႁွင်ႉဝႆႉ ၽိတ်ႈမွၵ်ႇဝႆႉၼႆၵေႃႈဝႃႈၶႃႈၼေႃႈ။ ပေႃးၼႆ ႁဝ်းၶႃႈမႃးဢုပ်ႇၵုမ်ၵၼ်တူၺ်းလွင်ႈဝႃႈ ႁူၵ်းၶေႃႈဝၢႆးသေ 6 မူင်းႁူဝ်ၶမ်ႈယဝ်ႉၼၼ်ႉ ႁဝ်းထုၵ်ႇလီႁဵတ်းသင်ဝႆႉၵူၺ်းၼႆၶႃႈၼေႃႈ။ ၽူႈတႅမ်ႈလိၵ်ႈၵေႃႉၼႆႉပဵၼ် ထေႃးမတ်ႉ ဢွပ်ႉၽွင်းၶႃႈ။ ထေႃးမတ်ႉ ဢွပ်ႉၽွင်းၼႆႉ မၼ်းတႅမ်ႈမႃးမိူဝ်ႈဝၼ်းထီႉ 2 လိူၼ်ထူၼ်ႈ 11 2020 ပုၼ်ႉၶႃႈၼေႃႈ။ လႄႈၵေႃႈ ႁဝ်းၶႃႈမႃးႁႃႁူပ်ႉထူပ်းႁၼ်မိူဝ်ႈလဵဝ်ၼႆႉလႄႈ မႃးဢုပ်ႇတူၺ်းမိူဝ်ႈလဵဝ်ၼႆႉၶႃႈ။ တီႈၼႆႈဝႃႈ လွင်ႈတၢင်းယၢမ်ႈႁဝ်း လွင်ႈဢၼ်ႁဝ်းႁဵတ်းပၼ်ႇတူင်ႇထူင်ႇထူၺ်ႈ ၵူႈမိူဝ်ႈၵူႈဝၼ်းၼႆႉ မၼ်းတေပဵၼ်မႃးဢၼ်မီးၵႃႈၶၼ် မၼ်းတေပဵၼ်မႃးဢၼ်ၵိုၵ်းပိုၼ်းၸၢတ်ႈပၢၼ် တီႈၼႂ်းမၢၵ်ႇႁူဝ်ၸႂ်ႁဝ်းတႄႉတႄႉဝႃႈၼႆၶႃႈၼေႃႈ။ ၵွပ်ႈၼႆ တီႈၼႆႈ ၼင်ႇႁိုဝ်သမ်ႉပေႃးတေၶႅမ်ႉလႅပ်ႈမႃးလိူဝ်သေၵဝ်ႇၼၼ်ႉ ႁဝ်းၶႃႈထုၵ်ႇလီၶိုၼ်းၶတ်းၸႂ်ထႅင်ႈ ထုၵ်ႇလီၶိုၼ်းႁဵတ်းၵႂႃႇထႅင်ႈ မၼ်းမီးဝႆႉလွင်ႈတၢင်းဢၼ်လႂ်ဢၼ်ၼၼ်ႉၶႃႈ။ မၼ်းမီးဢဵၼ်ႁႅင်းဢၼ်တႃႇတေမႃးတိုၵ်းသူၼ်း သူၼ်းဢီးႁဝ်းၶႃႈ ႁႂ်ႈႁဝ်းပေႃးၵႂႃႇတၢင်းၼႃႈလႆႈထႅင်ႈတိၵ်းတိၵ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈၼႆႉ လတ်းၽၢၼ်ႇမႃး လွင်ႈၼိုင်ႈဢဝ်လွင်ႈၼိုင်ႈ ပၼ်ႁႃဢၼ်ၼိုင်ႈဢဝ်ဢၼ်ၼိုင်ႈ လၢႆပီပူၼ်ႉမႃးၼၼ်ႉၵေႃႈ ယွင်ႈၸွမ်းလွင်ႈၵၢၼ်ႁဵၼ်းၶႃႈၼေႃႈ။ ႁဵၼ်းႁေယဝ်ႉလီ ဢမ်ႇယဝ်ႉလီ သမ်ႉၶိုၼ်းလၢႆႈၶူၼ် မႃးပဵၼ်ၵူၼ်းႁိူၼ်းၼႆၵေႃႈ ဢၼ်ၼၼ်ႉၵေႃႈ သမ်ႉၶိုၼ်းယၢပ်ႇၵႂႃႇထႅင်ႈၶၼ်ႈတွၼ်ႈၼိုင်ႈဝႃႈ တေလႆႈႁႂ်ႈယူႇ တေလႆႈႁႂ်ႈလဵပ်ႈႁဵၼ်း တေလႆႈႁႂ်ႈႁဵတ်းၵၢၼ်ႁဵတ်းငၢၼ်းၵႂႃႇၸိူင်ႉပိူၼ်ႈၼႆၼၼ်ႉၼႆႉ မၼ်းၸၢင်ႈပဵၼ် တီႈဢၼ်ယုပ်ႈယွမ်းလႄႈ တူၵ်းလိုၼ်းပိူၼ်ႈတင်းၼမ်ၶႃႈ။ ၼႂ်းၼင်ႇၼၼ်ၵေႃႈ ၵေႃႈလူင်းမႃးႁဵတ်းၵၢၼ်ပၢႆးမၢၵ်ႈမီး ဢၼ်ၼႆႉဢၼ်ၼၼ်ႉၵေႃႈ လႆႈႁူပ်ႉထူပ်းၵၢၼ်ပဵၼ်ၼီႈပဵၼ်ၶွၼ်ႇ ၵၢၼ်ၵႄႈပၼ်ႁႃတူၵ်းတီႈၸိူင်ႉၼႆ မီးထႅင်ႈတင်းၼမ်ၶႃႈၼေႃႈ။ ပေႃးတေလၢတ်ႈၵၼ်မႃးတႄႉတႄႉတႄႉ ဢမ်ႇၸႂ်ႈဝႃႈၶႃႈယူႇတီႈဢၼ်သၢၵ်ႈသႃႇသေလႄႈ မႃးပၼ်ႁႅင်းပီႈၼွင်ႉႁဝ်းၶဝ်တင်းသဵင်ႈ။ ၶႃႈၵေႃႈယူႇတီႈဢၼ်ၵပ်ႉၵႅၼ်ႇႁႅင်းႁႅင်းၼၼ်ႉသေလႄႈ ယူႇၼႂ်းသၢႆငၢႆငဝ်းလၢႆးဢၼ်ၽိုတ်ႉတူဝ်ဢွၵ်ႇယၢပ်ႇတႄႉတႄႉဝႃႈၼၼ်ႉသေလႄႈ မႃးလၢတ်ႈၶေႃႈၵႂၢမ်းပၼ်ႁႅင်းႁႂ်ႈလႄႈ ၸုင်ၸၼ် ပၼ်ပိုၼ်ႉႁူႉပၢႆးႁၼ်ၵၼ်။ ဢမ်ႇၸႂ်ႈဝႃႈ ပၼ်မႃးထွမ်ႇၶႃႈလႄႈ တေၶိုၼ်ႈယႂ်ႇမႂ်ႇသုင် ၸိူင်ႉၼၼ်ၸိူင်ႉၼၼ်ၼႆ ၶႃႈဢမ်ႇမီးၶေႃႈမႃးၶၢမ်ႇဢီႈသင်။ ၵူၺ်းၵႃႈ မၼ်းၸႂ်ႉလႆႈတီႈလႂ် မၼ်းၶႅမ်ႉလႅပ်ႈတီႈလႂ်ၼၼ်ႉၼႆ သူၸဝ်ႈၶႃႈ ထွမ်ႇငိၼ်းႁေယဝ်ႉ ၶဝ်ႈႁူမ်ႈႁဵတ်း ပႃႇတီႇသီႇပဵတ်ႉ ၸွမ်းသေယဝ်ႉၵေႃႈ ၶိုၼ်းသိုပ်ႇၵႂႃႇၸႂ်ႉတိုဝ်းလႆႈ ၼႆၼၼ်ႉတႄႉၵေႃႈ ႁူမ်ၸူမ်းၸွမ်း မီးတီႈဝႃႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးသိုပ်ႇတူၺ်းဝႃႈ ၵူၼ်းႁဝ်းၶႃႈၼႆႉ ပေႃးဝႃႈပူၼ်ႉ 6 မူင်းႁူဝ်ၶမ်ႈၵႂႃႇၼႆ ႁဝ်းၶႃႈသမ်ႉၵႂႃႇႁဵတ်းဢၼ်တႄႉတႄႉလႃႇၼႆ ပေႃးဝႃႈႁဝ်းၶႃႈၸႂ်ႉၶၢဝ်းယၢမ်းပဵၼ်လၢႆၸူဝ်ႈမူင်း ၵွၼ်ႇႁဝ်းၶႃႈတေၼွၼ်းလပ်းၵၢင်ၶိုၼ်းၼၼ်ႉၶႃႈ ဢၼ်ၼၼ်ႉၼႆႉ မၼ်းတေမီးလွင်ႈတုမ်ႉယွၼ်ႈတေႃႇၸၢတ်ႈပၢၼ်ႁဝ်းတႄႉတႄႉဝႃႈ။ ၵွပ်ႈၼႆ ၼင်ႇႁိုဝ်ၸၢတ်ႈပၢၼ်ႁဝ်းသမ်ႉပေႃးတေၶိုၼ်ႈယႂ်ႇၵႂႃႇထႅင်ႈၼၼ်ႉၼႆ မၼ်းဝႃႈ သူၸဝ်ႈႁဵတ်းသင်လႃႇ သူၸဝ်ႈလိုဝ်ႈယင်ႉလိုဝ်ႈမွႆႈဝႆႉမဵဝ်းလဵဝ်ၵူၺ်းႁႃႉ ဢမ်ႇၼၼ်ၵေႃႈ သူၸဝ်ႈႁၢင်ႈၶိူင်ႈၸၢတ်ႈပၢၼ်သူၸဝ်ႈ တွၼ်ႈတႃႇႁူဝ်ၶမ်ႈ 6 မူင်း တေႃႇထိုင်သူၸဝ်ႈတေၼွၼ်းၼၼ်ႉၼႆ သူၸဝ်ႈႁၢင်ႈၶိူင်ႈၸၢတ်ႈပၢၼ်သူၸဝ်ႈယူႇႁႃႉ မၼ်းဝႃႈၼၼ်ၶႃႈၼေႃႈ။ ႁၢင်ႈၶိူင်ႈၸၢတ်ႈပၢၼ်ႁဝ်းႁႃႉ ဢမ်ႇၼၼ်ၵေႃႈ ႁဝ်းၶႃႈၶတ်းၸႂ်သၢင်ႈ ပရေႃးၵျႅၵ်ႉ ၶူင်းၵၢၼ်မႂ်ႇမႂ်ႇသေလႄႈ သႂ်ႇၽႅၼ်ၵၢၼ်တွၼ်ႈတႃႇၸၢတ်ႈပၢၼ်ႁဝ်းႁႃႉ ဢၼ်လွင်ႈဢၼ်ႁဝ်းတေသိုပ်ႇႁဵတ်းၵႂႃႇထႅင်ႈၼႆႉတႄႉ ၵူႈၸိူဝ်ႉၵူႈမဵဝ်းၼႆႉ မၼ်းဝႃႈ ႁႂ်ႈႁဝ်းႁဵတ်းႁိုဝ်သမ်ႉပေႃးဢွၵ်ႇမႃးလႆႈ ႁိုဝ်သမ်ႉပေႃးပဵၼ်လွင်ႈလီဢၢမ်းမႂ်ႇလႄႈ ၶတ်းၸႂ်ႁဵတ်းႁိုဝ်သမ်ႉပေႃးဢွၵ်ႇမႃးလႆႈတႄႉတႄႉဝႃႈၼႆၵေႃႈ မၼ်းၵေႃႈပဵၼ်ၵၢၼ်ယၢပ်ႇယူႇဢႃႉ။ ၵူၺ်းၵႃႈ ႁဝ်းၶႃႈဢမ်ႇတေလႆႈႁၢင်ႈၶိူင်ႈၸၢတ်ႈပၢၼ်ႁဝ်း ႁႂ်ႈမၼ်းၶႅမ်ႉမႃးလိူဝ်သေၵဝ်ႇ။ ႁဝ်းၶႃႈဢမ်ႇတေလႆႈတႄႇၸႃႉၸၢတ်ႈပၢၼ်ႁဝ်း ပၼ်မွၵ်ႇပၼ်မႂ်ၸၢတ်ႈပၢၼ်ႁဝ်း ႁႂ်ႈၶႅမ်ႉလိူဝ်သေၵဝ်ႇ၊ တႄႇတင်ႈပၼ်ၸၢတ်ႈပၢၼ်ႁဝ်း ႁႂ်ႈႁဝ်းလႆႈယူႇသၢင်ႈသဝ်းၶႅမ်ႉလႅပ်ႈလီလိူဝ်သေၵဝ်ႇလႄႈ မီးၸၢတ်ႈပၢၼ်ဢၼ်သိူဝ်းမူၼ်ႈၸႂ်လိူဝ်သေၵဝ်ႇၶႃႈၼၼ်ႉၼေႃႈ။ လွင်ႈပၼ်ႁႃယႂ်ႇလူင်ၵူၼ်းႁဝ်းတင်းသဵင်ႈ ဢၼ်ၺႃးယူႇလႆႈတႄႉ ပဵၼ်ၵွပ်ႈပိူဝ်ႈၶၢဝ်းယၢမ်းၶႃႈၼၼ်ႉၼေႃႈ။ ၶၢဝ်းယၢမ်းၶႃႈ။ ၶၢဝ်းယၢမ်းလႄႈ လွင်ႈႁဵတ်းသၢင်ႈၶွင်ႁဝ်းၶႃႈ ဢၼ်ပၼ်ႇတူင်ႇထူင်ႇလဵဝ်ၼႆႉ မၼ်းပဵၼ်ပၼ်ႁႃတဵမ်တဵမ်ထူၼ်ႈထူၼ်ႈမႃး ၸူးတီႈတူဝ်ႁဝ်းၵမ်းလဵဝ်ၶႃႈ။ ၵမ်းၼႆႉတီႈၼႆႈ ၼင်ႇႁိုဝ်ႁဝ်းၶႃႈသမ်ႉပေႃးတေမီးလွင်ႈၶၢဝ်းယၢမ်းႁဝ်းၶႃႈၶႅမ်ႉလႅပ်ႈႁေ ယဝ်ႉၵေႃႈ ႁဝ်းတေႁဵတ်းလွင်ႈတူင်ႉၼိုင်ဢၼ်လႂ်ဢၼ်ၼိုင်ႈ ႁႂ်ႈပေႃးၶႅမ်ႉလႅပ်ႈၼၼ်ႉၼႆႉ ႁႂ်ႈႁဝ်းၽိုၵ်းတူဝ်ၽိုၵ်းၸႂ်ႁဝ်းၵႂႃႇ ဝၼ်းၼႆႉၵႂႃႇဝၼ်းၼႃႈ ဝၼ်းၼႆႉၵႂႃႇဝၼ်းၼႃႈ ႁဝ်းတေလႆႈၽိုၵ်းၵႂႃႇတိၵ်းတိၵ်းၶႃႈၼႃႈၼေႃႈ။ ဢိင်ပိုင်ႈၼိူဝ်ႁဝ်းၶႃႈ 6 မူင်းႁူဝ်ၶမ်ႈ ပူၼ်ႉၵႂႃႇယဝ်ႉၼႆႉ ႁဝ်းၶႃႈတူဝ်ႈတၼ်းယဝ်ႉၼၼ်ႉၼႆႉ တႅၼ်းတီႈႁဝ်းၶႃႈတေမႃးတူၺ်းထီႇဝီႇယူႇ ၵူႈမိူဝ်ႈၵူႈဝၼ်းၼၼ်ႉၼႆႉ မၼ်းဝႃႈ တူၺ်းဢၼ်လႆႈလွင်ႈလႆႈတႃ ဢၼ်သဵင်ႈၶၢဝ်းယၢမ်းလွၵ်းလွၵ်းလၢႆလၢႆ ၵူႈမိူဝ်ႈၵူႈဝၼ်းၼၼ်ႉၼႆႉ ၵဵပ်းဢဝ်ၶၢဝ်းယၢမ်းၸိူဝ်းၼၼ်ႉႁဝ်းဢေႇ မႃးၶတ်းၸႂ်လဵပ်ႈႁဵၼ်းတၢင်ႇလွင်ႈ ဢၼ်ပဵၼ်လွင်ႈမႂ်ႇမႂ်ႇ တွၼ်ႈတႃႇႁဝ်းလီႁႃႉ။ ၵႂၢမ်းဢင်းၵိတ်ႉၼႆႉ မၼ်းဝႃႈ Instead of staying in front of the TV, make the most of it by trying out a hundred of new things. ပွင်ႇဝႃႈ တႅၼ်းတီႈတေမႃးၼင်ႈတူၺ်းထီႇဝီႇ ၼႃႈထီႇဝီႇ ၵူႈမိူဝ်ႈၵူႈဝၼ်းၼၼ်ႉၼႆႉ ၶတ်းၸႂ်ႁဵတ်းတူၺ်းလွင်ႈမႂ်ႇမႂ်ႇ ၼွၵ်ႈလိူဝ်သေဢၼ်ႁဝ်းဢမ်ႇယၢမ်ႈႁဵတ်းၼၼ်ႉ မႃးၸၢမ်းတူၺ်းလူး။ လွင်ႈဢၼ်ႁဝ်းဢမ်ႇယၢမ်ႈႁဵတ်းၸိူဝ်းၼၼ်ႉ တေပဵၼ်ဢီႈသင်ၵူၺ်းၼႆၸိုင် ႁဝ်းၶႃႈမႃးၸၢမ်းတူၺ်း ၶေႃႈမၢႆၼိုင်ႈမၼ်းဝႃႈႁင်၊ ၶေႃႈမၢႆၼိုင်ႈမၼ်းဝႃႈ read for pleasure လူဢၢၼ်ႇ ဢၼ်ပဵၼ်ၵၢၼ်ပျေႃႇၵၢၼ်မူၼ်ႈ မၼ်းဝႃႈ ၵၢၼ်လူလိၵ်ႈတႄႉ မၼ်းဝႃႈ လွၼ်ႉမွၼ်းၵႂၢမ်းၵေႃႉၼိုင်ႈ Richard Steele မၼ်းလၢတ်ႈဝႆႉဝႃႈ Reading is the mind what exercise is to the body. ၵၢၼ်လူလိၵ်ႈၼႆႉ မၼ်းႁဵတ်းႁႂ်ႈၸႂ်ႁဝ်းမီးဢဵၼ်မီးႁႅင်းမႃးဝႃႈ။ ၵူၺ်းၵႃႈ ၵၢၼ်ဢၼ်ႁဝ်းလႅၼ်ႈဢွၵ်ႇဢဵၼ်ဢွၵ်ႇႁႅင်းၼႆႉသမ်ႉ မၼ်းပဵၼ်တွၼ်ႈတႃႇတူဝ်ႁဝ်းမီးဢဵၼ်မီးႁႅင်းမႃးဝႃႈ။ ၶႂ်ႈဝႃႈမႃးၵေႃႈ ပေႃးၶႂ်ႈႁႂ်ႈၸႂ်မီးႁႅင်းၸိုင်လူလိၵ်ႈ၊ ပေႃးၶႂ်ႈႁႂ်ႈတူဝ်ၶိင်းၵႅၼ်ႇၶႅင်မီးႁႅင်းၸိုင် ဢွၵ်ႇဢဵၼ်ဢွၵ်ႇႁႅင်း။ မၼ်းမီးတီႈပွင်ႇၼၼ်ႉၶႃႈၼေႃႈ။ တီႈၼႆႈ ဢိင်ပိုင်ႈၼိူဝ်ၵၢၼ်လူလိၵ်ႈၼႆႉ မၼ်းဝႃႈ ဢမ်ႇၸႂ်ႈဝႃႈႁဝ်းၵႂၢမ်းၵူၺ်းလႆႈထူပ်းႁၼ်ဢၼ်မႂ်ႇမႂ်ႇ တီႈၼႂ်းလိၵ်ႈၼၼ်ႉၵူၺ်းဝႃႈ၊ ႁဝ်းထူပ်းႁၼ်လွင်ႈပၢႆးဝူၼ်ႉဢၼ်ၶိုတ်းၸၼ်ႉၶိုတ်းၵၢပ်ႈ လွၵ်းလၢႆးမႂ်ႇမႂ်ႇ ဢၼ်တႃႇတေၵႄႈၶႆ လွၵ်းလၢႆးၵၢၼ်တူၺ်းပၼ်ႁႃဝႃႈ တေၵႄႈၶႆၸိူင်ႉႁိုဝ် လႄႈ သဵၼ်ႈတၢင်းမႂ်ႇမႂ်ႇဝႃႈ ႁဝ်းတေၵႂႃႇၽႅဝ်ယိူင်းဢၢၼ်းႁဝ်းၸိူင်ႉႁိုဝ်ၼႆၵေႃႈ ၼႂ်းပပ်ႉလိၵ်ႈၽိုၼ်လၢႆးၼၼ်ႉ မၼ်းမီးယူႇၼႆၶႃႈ။ ၵၢၼ်လူလိၵ်ႈၼႆႉ မၼ်းႁဵတ်းႁႂ်ႈႁဝ်းပွင်ႇၸႂ်မႃးလိူဝ်သေၵဝ်ႇဝႆႉၶႃႈ။ မၼ်းပဵၼ်ပၵ်းပိူင်မၢႆမီႈၶွင်ၸၢတ်ႈပၢၼ်မႃးလိူဝ်သေၵဝ်ႇ လႄႈ မၼ်းပဵၼ်တၢင်းႁူႉတၢင်းႁၼ် ဢၼ်တေမႃးၸွႆႈထႅမ်ႁႂ်ႈႁဝ်းၵဵပ်းသိမ်းတၢင်းႁူႉဢၼ်ၼၼ်ႉဝႆႉလႆႈ လႄႈ ဢဝ်တၢင်းႁူႉဢၼ်ၼၼ်ႉၵႂႃႇၸႂ်ႉတိုဝ်းတၢင်ႇတီႈတၢင်ႇဢၼ်လႆႈ တီႈၼႂ်းတူင်ႇဝူင်းၵူၼ်း ႁႂ်ႈပေႃးႁၢင်ႈလီလိူဝ်သေၵဝ်ႇထႅင်ႈလူးၵွၼ်ႇဢေႃႈဝႃႈ။ ၵၢၼ်လူလိၵ်ႈၼႆႉ မၼ်းဢမ်ႇၸႂ်ႈဝႃႈ ယုၵ်ႉၶုၼ်ႈပၼ်လွင်ႈသိူဝ်းၸႂ်ႁဝ်းၵူၺ်းဝႃႈ။ မၼ်းယင်းပၢႆသိုပ်ႇ ႁဵတ်းႁႂ်ႈၸၢတ်ႈပၢၼ်ႁဝ်းၼႆႉ မေႃယူႇသိူဝ်းသိူဝ်းၵႂႃႇတႃႇသေႇသေလႄႈ ႁႂ်ႈႁဝ်းပဵၼ်ၵူၼ်းၵေႃႉဢၼ်မီးပိင်ႇၺႃႇ လႄႈ မေႃႁဵတ်းလွင်ႈၵၢၼ်လီၵႂႃႇၼမ်ၼမ်။ ၵၢၼ်လူလိၵ်ႈၼႆႉ မၼ်းႁဵတ်းႁႂ်ႈႁဝ်းမီးလွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းၵၢၼ်ၵပ်းသိုပ်ႇၵူၼ်းတင်းၼမ်ႁဵမ်ၵႃႈ ႁဵတ်းႁႂ်ႈႁဝ်းလူတ်းယွမ်းပႅတ်ႈလွင်ႈဢၼ်ႁိူဝ်ႉဢူၵ်းႁိူဝ်ႉၸႂ်ႁဝ်းၵေႃႈလီ ၵူႈၸိူဝ်ႉၵူႈမဵဝ်းၶႃႈ။ ၵၢၼ်လူလိၵ်ႈၼႆႉ မၼ်းၶႂ်ႈဝႃႈၸိူင်ႉၼႆ။ လူလိၵ်ႈၼႆႉ မၼ်းဢမ်ႇၸႂ်ႈဝႃႈ ၵႂၢမ်းၵူၺ်းဢီးထႅမ်သႂ်ႇပၼ် ၼမ်ႉၵတ်ႉတၢင်းၶႅၼ်ႇလႄႈ ပိုၼ်ႉႁူႉပၢႆးႁၼ်လႄႈ လွင်ႈလႅတ်းသႅဝ်းႁဝ်းၶႃႈၵူၺ်းဝႃႈ။ မၼ်းယင်းပၢႆမႃး ႁဵတ်းႁႂ်ႈၸၢတ်ႈပၢၼ်ႁဝ်းၼႆႉ ၵႂၢင်ႈၵႆလိူဝ်သေၵဝ်ႇ၊ ႁႂ်ႈႁဝ်းမေႃတူၺ်းဝႃႈ ၵမ်ႇၽႃႇၼႆႉ မၼ်းၵႂၢင်ႈမွၵ်ႈၵႃႈႁိုဝ်၊ ႁဝ်းတေလႆႈတူၺ်းၵမ်ႇၽႃႇ လွၵ်းလၢႆးလႂ်သေတူၺ်းၼႆၼၼ်ႉၵေႃႈ မၼ်းၼႄပၼ်ထႅင်ႈဝႃႈ ၵၢၼ်လူလိၵ်ႈၼႆႉ မၼ်းဢမ်ႇၸႂ်ႈဝႃႈ ႁဵတ်းႁႂ်ႈႁဝ်း လူႁေပၢႆႈ လူႁေပၢႆႈ ၸိူင်ႉၼႆၵူၺ်းၶႃႈဝႃႈ။ မၼ်းယင်းပၢႆႁဵတ်းႁႂ်ႈႁဝ်း မီးတၢင်းသိူဝ်းၸႂ် ႁဵတ်းႁႂ်ႈႁဝ်းလဵပ်ႈႁဵၼ်းႁူႉဢဝ်ၵမ်းၶၼ်ႈတွၼ်ႈၵမ်းတွၼ်ႈၵႂႃႇ ၼမ်ၼမ်ၵႆၵႆၶႃႈၼႃႇၼေႃႈ။ တီႈၼႆႈပဵၼ်ၶေႃႈထူၼ်ႈၼိုင်ႈၼႆႉ မၼ်းဝႃႈၵၢၼ်လူလိၵ်ႈ မီးၼမ်ၼမ်ၶႃႈ လွင်ႈဢၼ်လၢတ်ႈတႄႉၶႃႈၼႃႇၼေႃႈ။ ပေႃးၵႂႃႇလူၼႂ်းလိၵ်ႈၼႆႉလႆႈတႄႉ ၶႅမ်ႉၶႅမ်ႉလဵဝ်ၶႃႈ။ ၵူၺ်းၵႃႈ ဢၼ်ၶႃႈမႃးလၢတ်ႈတႄႉၵေႃႈ ၶႃႈပိၼ်ႇဢဝ်ၵမ်းသိုဝ်ႈလႄႈ ၵူဝ်မၼ်းဢမ်ႇမႅၼ်ႈၸွမ်းဢရသႃႇၽၢႆႇတႆးႁဝ်း တေၸၢင်ႈပဵၼ်လႆႈၶႃႈ။ ၵွပ်ႈၼႆ မၼ်းဝႃႈတီႈၼႆႈဝႃႈ ၸၢမ်းဝႃႈသူၸဝ်ႈ ပူၼ်ႉ 6 ၸူဝ်ႈမူင်း ပူၼ်ႉ 6 မူင်းႁူဝ်ၶမ်ႈမႃးၼၼ်ႉၼႆႉ တႅၼ်းတီႈတေၼင်ႈၼႃႈထီႇဝီႇၼၼ်ႉၼႆႉ ၶတ်းၸႂ်လူလိၵ်ႈပၼ်တူၺ်းၵႂႃႇ တၢင်းတေၼွၼ်း။ သူၸဝ်ႈမီးၶၢဝ်းယၢမ်း လၢႆၸူဝ်ႈမူင်းၵေႃႈယဝ်ႉ လၢႆၼႃးထီးၵေႃႈယဝ်ႉ ပိူင်တႅၵ်ႈဝႃႈငၢႆႈဝႃႈ မီးၶၢဝ်းယၢမ်း 30 ၼႃးထီးၼႆၵေႃႈ ၶတ်းၸႂ်လူပပ်ႉလိၵ်ႈ ဢၼ်ႁဝ်းလႆႈၸႂ်ၸိူဝ်းၼၼ်ႉသေ သိုပ်ႇလူၵႂႃႇ လူၵႂႃႇ လူၵႂႃႇ ပေႃးၼၼ်တႄႉ ၼိုင်ႈဝၼ်းလႂ်ၼႆႉ ႁဝ်းယဝ်ႉလႆႈလၢႆၼႃႈလိၵ်ႈၵွၼ်ႇလူး ဝႃႈမၼ်းၼေႃႈ။ ၶေႃႈမၢႆၼိုင်ႈတႄႉ မၼ်းဝႃႈ ဝၢႆးသေ 6 မူင်းယဝ်ႉၼၼ်ႉၼႆ တႅၼ်းတီႈတေယူႇလၢႆလၢႆသေ တူၺ်းထီႇဝီႇၼၼ်ႉၼႆၸိုင် တႃႇၸႂ်ႉၶၢဝ်းယၢမ်းလူလိၵ်ႈလႃႈ မၼ်းဝႃႈၼၼ်ၶႃႈၼေႃႈ။ ၶေႃႈထူၼ်ႈသွင် ႁဝ်းၶႃႈမႃးတႄႇၶေႃႈထူၼ်ႈသွင် ၽႂ်ၶႂ်ႈတၵ်ႉသင်ၵေႃႈ တၵ်ႉမႃးဝႆႉၶႃႈၼေႃႈ။ ပဵၼ်ၶႃႈတေ ပေႃးလူၶႃႈ ၵမ်းမႃးၶႃႈတေ ပေႃးၶႃႈလၢတ်ႈယဝ်ႉၼႆ ႁဝ်းၶႃႈၶိုၼ်းမႃးဢုပ်ႇၵၼ်လဵၼ်ႈထႅင်ႈၵမ်းၶႃႈၼေႃႈ။ 2020 ၼႆႉ ႁိုဝ်ႉၵၼ်မႃးတင်းပီယူႇၶႃႈၼေႃႈ။ ႁိုဝ်ႉၽႅဝ်မိူဝ်ႈဝႃးမၼ်းၶႃႈဢေႃႈ။ ၸိူဝ်းၽွင်ႈၼႆႉ ပႂ်ႉႁပ်ႉပီမႂ်ႇ မိူဝ်ႈၼႆႉလုၵ်ႉလႃႈၵေႃႈ ပဵၼ်လႆႈၶႃႈၼေႃႈ။ ၵွပ်ႈၼႆ ၵၢင်ၼႂ်ၸဝ်ႉၶႃႈမႃးလၢတ်ႈၼၼ်ႉ ၵွပ်ႈပိူဝ်ႈၵူဝ်ပီႈၼွင်ႉၶဝ်လုၵ်ႉလႃႈၶႃႈၼၼ်ႉ။ ၵမ်းၼႆႉ ၶေႃႈထူၼ်ႈသွင်ဢႃႈ ႁႂ်ႈႁဝ်းသေႃႉသွၵ်ႈႁႃ ဢၼ်ႁဝ်းႁၵ်ႉ ၶူင်းၵၢၼ်ဢၼ်ႁဝ်းႁၵ်ႉ ၼႃႈၵၢၼ်ႁဝ်းႁၵ်ႉ ထႅင်ႈမႃးၵေႃႈ သေႃႉသွၵ်ႈႁႃၶူင်းၵၢၼ်လႄႈ ၼႃႈၵၢၼ်ဢၼ်ႁဝ်းႁၵ်ႉၶႃႈ။ တႄႇၸႃႉတီႈဝႃႈ ႁဝ်းႁဵတ်းၵေႃႈယဝ်ႉ ႁဝ်းတႄႇၸႃႉၶူင်သၢင်ႈဢီႈသင်ၵေႃႈယဝ်ႉ ႁဝ်းၶႃႈၶႂ်ႈႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းဝႃႈ ႁဝ်းႁဵတ်းလူင်းဝႃႈ ၵူႈၸိူဝ်ႉၵူႈမဵဝ်း ၵူႈဢၼ်ဢၼ်ၶႃႈ လႄႈ ၼႃႈၵၢၼ်ႁဝ်း ၵူႈလွင်ႈၵူႈမဵဝ်းၼႆႉ ပေႃးဝႃႈ 6 မူင်း ၵၢင်ၶမ်ႈပူၼ်ႉၵႂႃႇၼၼ်ႉၼႆၸိုင် ႁဝ်းထုၵ်ႇလီမႃးသေႃႉသွၵ်ႈႁႃတူၺ်း ဢၼ်ႁဝ်းႁၵ်ႉ ဢၼ်ႁဝ်းၵျိူၵ်ႈ ၶူင်းၵၢၼ်ႁဝ်းႁၵ်ႉ ဢၼ်ႁဝ်းၵျိူၵ်ႈ။ ႁဝ်းလႆႈၸႂ်တႅမ်ႈလိၵ်ႈၵေႃႈ မႃးတႅမ်ႈလိၵ်ႈ၊ ႁဝ်းလႆႈၸႂ်ႁဵတ်းၵၢၼ်ဢွၼ်ႊလၢႆႊၵေႃႈ မႃးႁဵတ်းၵၢၼ်ဢွၼ်ႊလၢႆႊ၊ ႁဝ်းလႆႈၸႂ်ႁဵတ်းၵၢၼ်တႅမ်ႈႁၢင်ႈပၢႆးမွၼ်းၵေႃႈ ႁဵတ်းၵၢၼ်ပၢႆးမွၼ်း၊ ႁဝ်းလႆႈၸႂ်လဵပ်ႈတိင်ႇႁွင်ႉၵႂၢမ်းၵေႃႈ ၶတ်းၸႂ်တႅမ်ႈၽဵင်းတႅမ်ႈၵႂၢမ်းလႄႈ လဵပ်ႈတိင်ႇႁွင်ႉၵႂၢမ်း။ ႁဝ်းလႆႈၸႂ်ဢွၵ်ႇပႅပ်ႇ ဢွၵ်ႇတီႇသၢႆႇ ယဵပ်ႉသိူဝ်ႈယဵပ်ႉၶူဝ်းၵေႃႈ မႃးၶတ်းၸႂ်ႁဵတ်းတူၺ်းၼေႃႈ။ ႁဝ်းလႆႈၸႂ်သင်ၵေႃႈ မႃးႁဵတ်းဢၼ်ၼၼ်ႉၼႆၵေႃႈ မၼ်းၵေႃႈလႆႈယူႇလူးၼႆ မၼ်းဝႃႈ။ တႄႉမၼ်းဝႃႈ မၼ်းဢမ်ႇၸႂ်ႈဝႃႈ တေၼႄပၼ်ႁဝ်းဝႃႈ မၼ်းပဵၼ်ၵၢၼ်လီဝႃႈ။ လွင်ႈၸိူဝ်းၼႆႉ မၼ်းထုၵ်ႇသၢင်ႈ မၼ်းႁုၼ်ႈမုၼ်းပၼ် လွင်ႈႁၵ်ႉပႅင်းတီႈၼႂ်းၸႂ်ႁဝ်းၼၼ်ႉသေလႄႈ မၼ်းယုၵ်ႉႁုၼ်ႈပၼ်ၸၢတ်ႈပၢၼ်ႁဝ်း ၶိုၼ်ႈယႂ်ႇမႂ်ႇသုင်မႃးထႅင်ႈဢေႃႈဝႃႈ မၼ်းဝႃႈ။ ၶႂ်ႈႁႃငိုၼ်းၼႆၵေႃႈ ႁဝ်းႁႃငိုၼ်းၼႂ်းလွင်ႈတၢင်းၵၢၼ်ငၢၼ်း ဢၼ်ႁဝ်းႁၵ်ႉ ဢၼ်ႁဝ်းႁူမ်ၸူမ်းၼၼ်ႉၵေႃႈ လႆႈယူႇလူးဝႃႈ။ ဝၢႆးသေ 6 မူင်းၵႂႃႇယဝ်ႉၼၼ်ႉ မၼ်းၶႂ်ႈဝႃႈတႄႉ ပေႃးဝႃႈၶႂ်ႈႁူႉထႅင်ႈၼႆ မၼ်းၼႄဝႆႉပၼ်တီႈႁဵၼ်းလိၵ်ႈၼၼ်ႉတႄႉတႄႉဝႃႈဝႃႈ မၼ်းၼႄႉၼမ်းမႃးပပ်ႉဢၼ်ၼိုင်ႈ ဢၼ်ပဵၼ်ၸိုဝ်ႈ Gilly Beale။ ၵေႃႉတႅမ်ႈမၼ်းၸိုဝ်ႈ Gilly Bill ၼႆႉ မၼ်းဝႃႈ Side Hunter from Ideal Income in 27 Days။ ပပ်ႉလုၵ်ႈၼႆႉၵူၺ်း ၶႃႈၵေႃႈပႆႇလႆႈလူၶႃႈ၊ ၶႃႈလူတူၺ်းသၽေႃးတြႃးပွတ်းပွတ်းမၼ်း မၼ်းလၢတ်ႈထိုင်လွင်ႈၵၢၼ်ငၢၼ်း ႁဝ်းၶႃႈႁဵတ်းႁႃငိုၼ်းႁႂ်ႈၶဝ်ႈလႆႈ ၼႂ်းၶၢဝ်းတၢင်း 27 ဝၼ်းၼႆႉ ၸႂ်ႉဢွၵ်းဢေႃပၢႆးဝူၼ်ႉႁဝ်း။ မၢင်ပွၵ်ႈ ၼႂ်းတူဝ်ႁဝ်းမီးၼမ်ႉၵတ်ႉဢဝ်လႄႈ ႁဝ်းပႆႇမိပ်ႇဢွၵ်ႇမႃး တႃႇတေႁႃငိုၼ်းလႆႈၼၼ်ႉၼႆႉ ဢၼ်ၼႆႉ ပပ်ႉဢၼ်ၸိုဝ်ႈဝႃႈ Side Hunter from Idea to Income in 27 Days ၼႆႉ မၼ်းလၢတ်ႈထိုင်လွင်ႈၼႆႉၶႃႈၼေႃႈ။ မၼ်းလၢတ်ႈထိုင်လွင်ႈဝႃႈ ႁဝ်းတေလႆႈႁဵတ်းၵၢၼ်ငိုၼ်း ၶဝ်ႈဝၼ်းႁဝ်းၶႃႈ တေလႆႈႁဵတ်းၵိၼ် ၵၢၼ်ငၢၼ်းႁဝ်းၶႃႈ တင်းသဵင်ႈတင်းမူတ်း ႁဝ်းတေလႆႈသိုပ်ႇႁဵတ်းၸိူင်ႉႁိုဝ် ၸိူင်ႉၼႆၼႆႉ မၼ်းလၢတ်ႈထိုင်လွင်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈထူၼ်ႈသွင်ၶႃႈ။ ပေႃးလႆႈႁုပ်ႈၸူးၶိုၼ်း ၶေႃႈထူၼ်ႈသွင်တႄႉတႄႉၸိုင် ၶေႃႈထူၼ်ႈသွင်မၼ်းလၢတ်ႈဝႃႈ ႁႂ်ႈႁဝ်းသေႃႉသွၵ်ႈႁႃၵၢၼ်ငၢၼ်းဢၼ်ႁဝ်းႁၵ်ႉႁဝ်းပႅင်း ၶူင်းၵၢၼ်ဢၼ်ႁဝ်းႁၵ်ႉႁဝ်းပႅင်း။ ႁဝ်းၵျိူၵ်ႈတႅမ်ႈလိၵ်ႈၵေႃႈတႅမ်ႈလိၵ်ႈ၊ ႁဝ်းၵျိူၵ်ႈႁဵတ်းၵၢၼ်ဢွၼ်ႊလၢႆႊႁႃငိုၼ်းၵေႃႈႁဵတ်းၵၢၼ်ဢွၼ်ႊလၢႆႊႁႃငိုၼ်း၊ ႁဝ်းၵျိူၵ်ႈသွၼ်ၼႆၵေႃႈသွၼ်၊ ၵျိူၵ်ႈသင်ၵေႃႈႁဵတ်းၼၼ်ႉ ႁႂ်ႈပဵၼ်ၵၢၼ်မႃး ႁႂ်ႈႁဝ်းသမ်ႉပေႃးႁႃငိုၼ်းလႆႈၼႆ။ ပေႃးဝႃႈၶႂ်ႈႁူႉလိူဝ်သေၼႆႉထႅင်ႈၼႆ မၼ်းဝႃႈ ၵႂႃႇဢၢၼ်ႇတူၺ်းၼႂ်းပပ်ႉ ဢၼ်ၽူႈတႅမ်ႈလိၵ်ႈၸိုဝ်ႈဝႃႈ Gilly Bill ၼႆၼၼ်ႉၶႃႈ။ မၼ်းတႅမ်ႈမႃးဝႃႈ Side Hunter from Idea to Income 27 Days လုၵ်ႉဢဝ်တီႈပၢႆးဝူၼ်ႉသေလႄႈ ႁႃငိုၼ်းႁႂ်ႈလႆႈၼႂ်း 27 ဝၼ်းၼၼ်ႉၶႃႈ။ မၼ်းတႅမ်ႈဝႆႉၼႂ်းပပ်ႉၼၼ်ႉ၊ ပပ်ႉၼၼ်ႉၵေႃႈ ၸိုဝ်ႈသဵင်ယႂ်ႇယူႇ ပေႃးလႅပ်ႈပေႃးလီၶႃႈၼႃႇၼေႃႈ။ ဢၼ်ၼႆႉပဵၼ်ၶေႃႈထူၼ်ႈသွင် ဢၼ်ႁဝ်းၶႃႈဢုပ်ႇၵုမ်ၵၼ်လွင်ႈဝႃႈ ႁႃတူၺ်းၶူင်းၵၢၼ်ႁဝ်းႁၵ်ႉႁဝ်းၵျိူၵ်ႈၼၼ်ႉသေလႄႈ သိုပ်ႇႁဵတ်းၵႂႃႇလႄႈ ဝၢႆးသေ 6 မူင်းၵၢင်ၶမ်ႈၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်းမၢႆသၢမ်ၶႃႈ။ မၢႆသၢမ်ၼႆႉ မၼ်းဝႃႈ Learn more about a topic you are curious about. မၼ်းဝႃႈ လဵပ်ႈႁဵၼ်းတူၺ်းႁူဝ်ၶေႃႈ ဢၼ်သူၸဝ်ႈၵျိူၵ်ႈ ဢၼ်သူၸဝ်ႈလႆႈၸႂ် ဢၼ်သူၸဝ်ႈၶႂ်ႈႁူႉလိူဝ်သေၵဝ်ႇထႅင်ႈ။ ပွင်ႇဝႃႈ လွင်ႈၼႆႉ ႁဝ်းႁူႉဝႆႉဢိတ်းဢွတ်းယဝ်ႉ ႁဝ်းသမ်ႉၶႂ်ႈႁူႉလိူဝ်သေၵဝ်ႇထႅင်ႈ လဵပ်ႈႁဵၼ်းလႄႈ မၼ်းဝႃႈၼႆၶႃႈၼေႃႈ။ လဵပ်ႈႁဵၼ်းၸိူင်ႉၼႆၼႆႉ ၼမ်ႉၵတ်ႉတၢင်းၶႅၼ်ႇ ဢၼ်ပႅၵ်ႇပိူင်ႈလၢၵ်ႇလၢႆး ဢၼ်ဢမ်ႇမိူၼ်ၵဝ်ႇ၊ ပၢႆးဝူၼ်ႉဢၼ်ပႅၵ်ႇပိူင်ႈလၢၵ်ႇလၢႆး ဢၼ်ဢမ်ႇမိူၼ်ၵဝ်ႇ၊ ၽိင်ႈငႄႈၽိင်ႈထုင်း ဢၼ်ဢမ်ႇမိူၼ်ၵၼ်တင်းႁဝ်း၊ ပိုၼ်ႉႁူႉပၢႆးႁၼ် ပၢႆးဝူၼ်ႉပိူၼ်ႈ လွင်ႈဝူၼ်ႉၼပ်ႉသွၼ်ႇပိူၼ်ႈ ဢၼ်ဢမ်ႇမိူၼ်ၵၼ်တင်းႁဝ်း ၸိူဝ်းၼႆႉၼႆႉ ပေႃးႁဝ်းမေႃတူၺ်း ပေႃးႁဝ်းမေႃလဵပ်ႈႁဵၼ်းၼႆ မၼ်းမီးၼမ်ႉတွၼ်းၽွၼ်းလီ တေႃႇႁဝ်းလႄႈ တေႃႇၵမ်ႇၽႃႇၼႆႉၼႃႇ။ ဢိင်ၼိူဝ်ၼမ်ႉၵတ်ႉတၢင်းၶႅၼ်ႇ တႃႇႁဝ်းသမ်ႉပေႃးတေႁႃလႆႈ ၵူႈဝၼ်းၵူႈဝၼ်း ဝၢႆးသေ 6 မူင်းၵႂႃႇၼၼ်ႉ မၼ်းဝႃႈတီႈၼႆႈတႄႉ ၶတ်းၸႂ်ႁႃ ႁဵတ်းႁႂ်ႈ ပေႃးဝႃႈႁဝ်းလႆႈၼမ်ႉၵတ်ႉတၢင်းၶႅၼ်ႇမႃးၵေႃႈလီ လႆႈပိုၼ်ႉႁူႉပၢႆးႁၼ်မႃးၵေႃႈလီ ႁူႉလွင်ႈၵၢၼ်ဝူၼ်ႉၵၢၼ်သွၼ်ႇ လၢႆလွင်ႈလၢႆမဵဝ်းမႃးၼႆၵေႃႈလီ ပိုၼ်ႉထၢၼ်မၼ်းတႅမ်ႇတႅမ်ႇသုတ်းတႄႉ မၼ်းမႃးၸွႆႈထႅမ်ၵၢၼ်ငၢၼ်းႁဝ်းၼႆႉ ႁႂ်ႈမၼ်းတူဝ်းတွၼ်းၵႂႃႇလိူဝ်သေထႅင်ႈ ၶၼ်ႈတွၼ်ႈတၢင်းၼႃႈထႅင်ႈ ၼႆၶႃႈၼႃႇၼေႃႈ။ တီႈၼႆႈမၼ်းဝႃႈၼႆၶႃႈ။ မၼ်းႁဵတ်းႁႂ်ႈႁဝ်းမီးလွင်ႈမၼ်ႈၸႂ်မႃးလိူဝ်သေၵဝ်ႇထႅင်ႈ။ မိူၼ်ၸိူင်ႉ Steve Jobs ၽူႈၶူင်သၢင်ႈ Apple ဢွၵ်ႇမႃးၼႆႉ မၼ်းလၢတ်ႈဝႃႈ ၸၢမ်းဝႃႈမၼ်းလႆႈၵႂႃႇႁဵၼ်း ဢၼ်ၸိုဝ်ႈဝႃႈ calligraphy ပိူင်တႅမ်ႈတူဝ်လိၵ်ႈ တီႈၼႂ်း college တီႈၼိုင်ႈၼၼ်ႉၼႆႉ ပေႃးမၼ်းလႆႈႁဵၼ်းတီႈၼၼ်ႈၼႆႉ Mac ၼႆႉၵေႃႈ တေဢမ်ႇဢွၵ်ႇမႃးလႆႈ ၵၢၼ်ႁဵတ်းၾွၼ်ႉဢွၵ်ႇမႃးလႆႈႁၢင်ႈလီလီ လိူဝ်သေဢၼ်ပဵၼ်ယူႇမိူဝ်ႈလဵဝ်ၼႆႉၶႃႈၼေႃႈ။ မိူဝ်ႈလဵဝ်ႁဵတ်းဢွၵ်ႇမႃးလႆႈလီၼႆႉ ၵွပ်ႈပိူဝ်ႈမၼ်းလႆႈႁဵၼ်းဢၼ်ၼႆႉတီႈၼႆႈၼၼ်ႉမႃးၶႃႈၼေႃႈ။ ၵွပ်ႈၼႆ မၼ်းဝႃႈ မၼ်းမီးလွင်ႈၶႂ်ႈႁူႉလွင်ႈၼၼ်ႉ မၼ်းၵႂႃႇႁဵၼ်းဝႆႉလႄႈ ၽိူဝ်ႇထိုင်မိူဝ်ႈမၼ်းႁဵတ်းၵၢၼ်ႁဵတ်းငၢၼ်းတႄႉၼႆႉ ဢၼ်ၼႆႉမႃးၵမ်ႉထႅမ်ၼင်ႇၼၼ်ၶႃႈၼေႃႈ။ ဢူၺ်းၵေႃႉၶႃႈၵေႃႉၼိုင်ႈ မၼ်းတႄႉ ၶဝ်တႄႉသထေးၵႂႃႇၶႃႈ၊ မီးငိုၼ်းၼမ်ၵႂႃႇလႄႈ ၵၢၼ်ငၢၼ်းဢွင်ႇမၢၼ်ၵႂႃႇၼၼ်ႉၶႃႈၼႃႇၼေႃႈ။ မိူဝ်ႈမၼ်းမႃးႁူပ်ႉထူပ်းၶႃႈတႃႈၵုင်ႈ မၼ်းဝႃႈ မၼ်းမီးၽႅၼ်ၵၢၼ်တႃႇတေမႃးႁူပ်ႉထူပ်းၶႃႈ။ ၵူၺ်းၵႃႈ မိူဝ်ႈမႃးၽႅဝ်ၶႃႈ မၼ်းၶုၵ်းၸႂ်လႆႈၶႃႈလႄႈ မၼ်းထူဝ်းမႃးၶႃႈ။ ၶႃႈၵႂႃႇထူပ်းမၼ်းၼႆႉ မၼ်းဝႃႈ ဢၼ်ႁဝ်းၶတ်းၸႂ်ယူႇမိူဝ်ႈလဵဝ်ၼႆႉ တင်းသဵင်ႈၼႆႉၼႆႉ ၶတ်းၸႂ်ဢိတ်းၵေႃႈယဝ်ႉ ၼမ်ၵေႃႈယဝ်ႉ ဢိတ်းဢွတ်းၵေႃႈယဝ်ႉ ၸိုဝ်ႉၵေႃႈယဝ်ႉ 1 မိၼိတ်ႉၵေႃႈယဝ်ႉ 1 ၸူဝ်ႈမူင်းၵေႃႈယဝ်ႉ 10 ၸူဝ်ႈမူင်းၵေႃႈယဝ်ႉ မိူဝ်းၼႃႈမႃး မၼ်းမႃးၸွႆႈႁဝ်းၶိုၼ်းမူတ်းမူတ်းဢေႃႈ။ ဢမ်ႇဝႃႈဢီႈသင်ၵေႃႈယဝ်ႉ မၼ်းမႃးၵမ်ႉထႅမ်ပၼ်ႁဝ်းၶိုၼ်းၼိုင်ႈသဵင်ႈဢေႃႈ။ ႁဝ်းလႆႈလူပပ်ႉလိၵ်ႈဝႆႉၽိုၼ်ၵေႃႈလီ ႁဝ်းလႆႈႁဵၼ်းႁူႉဝႆႉၵေႃႈလီ ႁဝ်းလႆႈဢုပ်ႇၵုမ်ၵၼ်တင်းပိူၼ်ႈၵေႃႈလီ ပိုၼ်ႉႁူႉပၢႆးႁၼ်ႁဝ်းလႆႈဝႆႉၼၼ်ႉၼႆႉ မၼ်းလႆႈမႃးၸွႆႈႁဝ်းၶိုၼ်းသဵင်ႈမူတ်းၶႃႈဢေႃႈ။ ၶႃႈဝႆႉၼႃႈတႃၶဵင်ႈၼႃႇၶႃႈ ႁႅင်းၵူၼ်းထွမ်ႇပေႃးသွင်ႇပၢႆမူတ်းၶႃႈၼေႃႈ။ ယႃႇပေလိုမ်းသျႄးပၼ်ၼမ်ၼမ်ၶႃႈၼေႃႈ၊ ယႃႇပေလိုမ်းသျႄးပၼ်ၼမ်ၼမ်ၶႃႈ။ ပေႃးသျႄးပၼ်ၼမ်ၼမ်တႄႉၵေႃႈ ၵူၼ်းထွမ်ႇတေၼမ်ဢိတ်းၶႃႈၼေႃႈ။ ၵမ်းမႃးႁႂ်ႈၶိုၼ်းၵူၼ်းထွမ်ႇယွမ်းၵႂႃႇမူတ်းဢေႃႈၶႃႈ လၢတ်ႈၵႂႃႇတီႈၼႆႈၼႆႉ လိူဝ်ႁႅင်းၶႃႈၼႃႇ။ ၵမ်းၼႆႉ ၶေႃႈထူၼ်ႈသၢမ်ၼႆႉ ပေႃးတေဝႃႈၵၼ်သိုဝ်ႈသိုဝ်ႈမႃးၵေႃႈ ႁဝ်းၶႃႈဝႃႈၸိူင်ႉၶႃႈၵေႃႈ လဵပ်ႈႁဵၼ်းလွင်ႈဢၼ်ႁဝ်းၶႂ်ႈသိုပ်ႇႁူႉလိူဝ်သေၵဝ်ႇၼၼ်ႉသေၵမ်း မၼ်းဝႃႈၼေႃႈ။ ပေႃးႁဝ်းလဵပ်ႈႁဵၼ်းၼၼ်ႉၼႆ ၼမ်ႉၵတ်ႉတၢင်းၶႅၼ်ႇႁဝ်းၵေႃႈ တေလိူဝ်မႃးၶႃႈၼႃႇၼေႃႈ။ ထႅင်ႈဢၼ်ၼိုင်ႈ မၢႆသီႇၶႃႈ၊ မၢႆသီႇၼႆႉ မၼ်းဝႃႈ ၶဝ်ႈႁဵၼ်း တဵမ်တဵမ်ထူၼ်ႈထူၼ်ႈ လွင်ႈဢၼ်ပႅၵ်ႇပိူင်ႈလၢၵ်ႇလၢႆး၊ ၶဝ်ႈႁဵၼ်းလွင်ႈပႅၵ်ႇပိူင်ႈလၢၵ်ႇလၢႆး တဵမ်တဵမ်ထူၼ်ႈထူၼ်ႈလႄႈ မၼ်းၶႂ်ႈဝႃႈမၼ်းၼႃႇ။ ၽူႈလူင်ႉလႅၼ်ႇဢၼ်ၸိုဝ်ႈဝႃႈ Benjamin Franklin ၼႆႉ မၼ်းလၢတ်ႈမႃးၶေႃႈၼိုင်ႈဝႃႈ An investment in knowledge always pay the best interest မၼ်းဝႃႈ ၵၢၼ်လူင်းတိုၼ်းၼႂ်းတၢင်းႁူႉတၢင်းႁၼ်ၼႆႉ မၼ်းတိုၼ်းပၼ် ၼမ်ႉမျၢတ်ႈၼမ်ႉတွၼ်း ၶႅမ်ႉၶႅမ်ႉတႃႇသေႇယဝ်ႉ ၶႅမ်ႉတွၼ်းသုတ်းၶႃႈ။ ႁဝ်းၵႂႃႇလူင်းတိုၼ်းၵႃႉၶၢႆၵေႃႈ မၢင်ပွၵ်ႈႁဝ်းဢမ်ႇလႆႈၼမ်ႉတွၼ်းတႄႉတႄႉဝႃႈဝႃႈၶႃႈ။ ႁဝ်းၵႂႃႇလူင်းတိုၼ်းႁဵတ်းၵၢၼ်ႁဵတ်းငၢၼ်း မၢင်ပွၵ်ႈသုမ်းလူးၵွၼ်ႇၶႃႈ၊ သုမ်းႁႅင်း သုမ်းၶၢဝ်းယၢမ်း သုမ်းပၢင်ငိုၼ်းထႅင်ႈလူးၵွၼ်ႇၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းလဵပ်ႈႁဵၼ်းတၢင်းႁူႉတၢင်းႁၼ်ၼႆတႄႉ ဢၼ်ၼႆႉတႄႉ မၼ်းတိုၼ်းပၼ် ၼမ်ႉမျၢတ်ႈၼမ်ႉတွၼ်းမၼ်း လီတွၼ်းသုတ်းၶႃႈ။ ၵွပ်ႈၼႆ တီႈၼႆႈတႄႉၵေႃႈ ႁဝ်းၶႃႈ မၼ်းဝႃႈႁႂ်ႈႁဝ်းၶႃႈလဵပ်ႈႁဵၼ်း လဵပ်ႈႁဵၼ်းဢီႈသင်ၼႆ လဵပ်ႈႁဵၼ်းႁူဝ်ၶေႃႈ ဢၼ်ႁဝ်းၶႂ်ႈႁူႉတႅတ်ႈတႅတ်ႈတၢႆတၢႆ ဢၼ်လႂ်ဢၼ်ၼိုင်ႈ different domain ၼၼ်ႉၶႃႈၼေႃႈ။ မဵဝ်းမဵဝ်းမဵဝ်းၼႆႉ မၼ်း domain ၼႆႉ မၼ်းပဵၼ်ၶေႃႈၵႂၢမ်းပၢႆးၸၢၵ်ႈဝႃႈ ႁႂ်ႈႁဝ်းမီး domain မၼ်း တႃႇတေႁဵတ်းဢၵွင်ႉဢၼ်ၼႆႉဢၼ်ၼႆႉလႆႈၼၼ်ႉၶႃႈၼေႃႈ။ ပေႃးႁဝ်းႁဵၼ်းႁူႉဢၼ်ၼႆႉၵေႃႈ ႁဝ်းတေႁဵတ်းဢၼ်ၼႆႉလႆႈ၊ ပေႃးႁဝ်းႁဵၼ်းႁူႉဢၼ်ၼႆႉ ၵေႃႈႁဵတ်းဢၼ်ၼၼ်ႉလႆႈၼႆ မၼ်းမီးၸိူင်ႉၼၼ်ၼေႃႈ။ ၵွပ်ႈၼႆ တီႈၼႆႈမၼ်းဝႃႈ ႁႂ်ႈႁဝ်းၵဝ်းတူၺ်း ၸွတ်ႇၸွတ်ႇၸေးၸေး ႁႂ်ႈႁဝ်းပေႃးႁူႉလႆႈၼမ်ၼမ်ၶႃႈၼေႃႈ။ ဢဝ်ၶၢဝ်းယၢမ်း 6 ပွင်းႁူဝ်ၶမ်ႈၼႆႉသေ ႁဝ်းၶႃႈႁဵတ်း။ ပိူင်လႅၵ်ႈမၼ်းဝႃႈ မိူဝ်ႈလဵဝ်ၼႆႉ ႁဝ်းၶႃႈသိုပ်ႇပႆဝႆႉၼိူဝ်သဵၼ်ႈတၢင်းလႂ်ၵေႃႈ ႁဝ်းၶႃႈလဵပ်ႈႁဵၼ်း ၼမ်ႉၵတ်ႉတၢင်းၶႅၼ်ႇ ဢၼ်ပဵၼ်ႁွပ်ႈႁွပ်ႈၶၢင်ႈၼၼ်ႉ။ ပေႃးႁဝ်းၵႃႉၶၢႆၼႆၵေႃႈ ၼမ်ႉၵတ်ႉတၢင်းၶႅၼ်ႇ ၶၼ်ၵုၼ်ႇ ၶၼ်ၶိုၼ်ႈၶၼ်လူင်း ၼမ်ႉၵတ်ႉၶၼ်ငိုၼ်း သေႃးရီႇၶႃႈ လွင်ႈပိုၼ်ႉႁူႉပၢႆးႁၼ် ၶၼ်ငိုၼ်းဢၼ်ၶိုၼ်ႈဢၼ်လူင်း ၼၼ်ႉၵေႃႈ လွင်ႈပၵ်းပိူင်မၢႆမီႈ ၵဵဝ်ႇၶွင်ႈၵပ်းၵၢၼ်ပၢႆးမၢၵ်ႈမီး ပိူၼ်ႈပိၼ်ႇပိူၼ်ႈလႅၵ်ႈပိူၼ်ႈလၢႆႈၸိူင်ႉႁိုဝ် လႄႈ ၶူဝ်းၶွင်ဢၼ်လႂ်မၼ်းပိူၼ်ႈၸႂ်ႉတိုဝ်းၼမ်ၼႃႇ တေဝႃႈၸိူင်ႉၼၼ်ၼႆ ႁဝ်းၶႃႈဢမ်ႇလူဝ်ႇႁူႉလဵပ်ႈႁဵၼ်းလိူဝ်လိူဝ်သေၼၼ်ႉၶႃႈ။ ယဝ်ႉ ၽႂ်ၸိူၵ်ႈၸိူင်ႉႁိုဝ် လူၺ်ႈၸိူၵ်ႈၸိူင်ႉ ၵူၼ်းလူင်ၸိူၵ်ႈၸိူင်ႉၼႆ ႁဝ်းၶႃႈဢမ်ႇလူဝ်ႇလဵပ်ႈႁဵၼ်းႁူႉပႃး မၼ်းၶႂ်ႈဝႃႈၼင်ႇၼၼ်ၼေႃႈ။ မၼ်းဝႃႈ ၵၢၼ်ဢၼ်ႁဝ်းၶဝ်ႈႁဵၼ်းသေမဵဝ်းမဵဝ်းၼႆႉ မၼ်းလီသုတ်းလႄႈဝႃႈ။ ၼမ်ႇပၢတ်ႈ 1 ႁဝ်းၶႃႈလႆႈပိုၼ်ႉႁူႉပၢႆးႁၼ်၊ ၼမ်ႇပၢတ်ႈ 2 ႁဝ်းလႆႈၼမ်ႉၵတ်ႉတၢင်းၶႅၼ်ႇဢၼ်မႂ်ႇမႂ်ႇ၊ ၼမ်ႇပၢတ်ႈ 3 ၼႆႉ ပေႃးဝႃႈႁဝ်းႁဵၼ်းတႄႉတႄႉ ဢၼ်လႂ်ဢၼ်ၼိုင်ႈၵေႃႈလီဝႃႈ ၵဵဝ်ႇၶွင်ႈၵပ်းပဵၼ် ပရူဝ်ႇၵရႅမ်ႇၵေႃႈလီဝႃႈ ၵဵဝ်ႇၶွင်ႈၵပ်းပၢႆးၸႂ်ၵေႃႈလီ ၵဵဝ်ႇၶွင်ႈၵပ်းပၢႆးမၢၵ်ႈမီးၵေႃႈယဝ်ႉ ၵဵဝ်ႇၶွင်ႈၵပ်းၵၢၼ်ဢုပ်ႇၵၢၼ်လၢတ်ႈ ၵၢၼ်ဢုပ်ႇၵုမ်ငူပ်ႉငီႉၵၼ်ၸိူဝ်းၼႆႉၵေႃႈလီဝႃႈ ဢမ်ႇၼၼ်ၵေႃႈ ၵဵဝ်ႇၶွင်ႈၵပ်းၵၢၼ်တင်ႈၵၢၼ်တင်ႈငၢၼ်းၵေႃႈလီဝႃႈ ပၢႆးမွၼ်းၵေႃႈလီ ၽဵင်းၵႂၢမ်းၵေႃႈလီ သင်ၵေႃႈယဝ်ႉၶႃႈဝႃႈ မၼ်းတိုၼ်းၶႅမ်ႉ မၼ်းတိုၼ်းလီတွၼ်ႈတႃႇသူၸဝ်ႈ ဢၼ်တႃႇတေႁဵတ်းၵႂႃႇထႅင်ႈၼၼ်ႉၼႆဝႃႈၼေႃႈ။ လႄႈတီႈၼႆႈ မၼ်းၼႄႉၼမ်းပၼ် ဢွၼ်ႊလၢႆႊၶူဝ်ႉသ်ၵွၼ်ႇၶႃႈၼႃႈ။ တၢင်ႇတီႈၼႆႉ ပေႃးၶႃႈလူၶဝ် ပေႃးၼႄႉၼမ်းၶႃႈ တီႈၼႆႈမၼ်းၼႄႉၼမ်းပၼ်ဝႃႈ ပေႃးဝႃႈသူၸဝ်ႈၶႂ်ႈႁဵၼ်းတႄႉၼႆၵေႃႈ ၶဝ်ႈၵႂႃႇႁဵၼ်းတီႈ Yale Courses ၼၼ်ႉလႄႈ Open Yale Courses ၼႆႉ မၼ်းဝႃႈ Yale Courses ၼႆႉ မီးၽူႈသွၼ် ၼႂ်းမၼ်းၼႆႉ ပဵၼ်ၽူႈလူင်ႉလႅၼ်ႇ ပဵၼ်ၶူးသွၼ်ၵမ်ႈၼမ်ၼမ်ၶႃႈ။ မႃးသွၼ်တီႈ Yale Courses ၼႆႉၼႃႇ မႃးသွၼ်ၼႆႉ ပဵၼ်ၶူးသွၼ်ၼႂ်းၸၼ်ႉၸွမ် Yale ၶႃႈၼေႃႈ။ မႃးသွၼ်ၼႂ်းၸၼ်ႉၸွမ် Yale ၼၼ်ႉၼႆႉ ၶူဝ်ႉသ်မၼ်းၼႆႉ မီးမွၵ်ႈၵႃႈႁိုဝ်ၼႆ သွၼ်မႃးတႄႇမိူဝ်ႈ 2007 ၶႃႈ။ ယဝ်ႉၵေႃႈသွၼ် ၵၢၼ်သွၼ်မၼ်းမီးမွၵ်ႈၵႃႈႁိုဝ်ၼႆ မီး 1700 မဵဝ်းၶႃႈ။ သမ်ႉဢဝ်ငိုၼ်းမႃးၵွၼ်ႇၶႃႈ။ ပေႃးႁဝ်းၶဝ်ႈၵႂႃႇႁဵၼ်းၼႆ သေႃႉသွၵ်ႈႁႃႁဵၼ်းၼႆ ၸိုင်ဢၼ်ၼႆႉ ၶူးသွၼ်မၼ်းပဵၼ်ၵူၼ်းသွၼ်တီႈၼႂ်းၸၼ်ႉၸွမ် Yale ၶႃႈၼႃႇၼေႃႈ၊ ၸၼ်ႉၸွမ်ၼႅဝ်းၼႃႈၶွင်ၵမ်ႇၽႃႇၼႆႉၶႃႈ။ ဢၼ်ၼၼ်ႉသွၼ်ပၼ်လၢႆလၢႆၶႃႈ။ ဢၼ်ၼၼ်ႉ ပေႃးဝႃႈၶႂ်ႈႁဵၼ်းၼၼ်ႉၼႆၵေႃႈ ပေႃႉၶဝ်ႈၵႂႃႇတူၺ်းဝႃႈ Yale ၼႆၶႃႈၼႃႇၼေႃႈ။ ၵမ်းမႃးၶႃႈတေပေႃႉပၼ်တၢင်းလင်ၶႃႈၼႃႇၼေႃႈ။ ဢၼ်ဝႅပ်ႉသၢႆႉဢၼ်ၼၼ်ႉ ၶဝ်ႈႁဵၼ်းၼၼ်ႉၶႃႈ။ မိူဝ်ႈလဵဝ်မၼ်းပဵၼ်ၵၢပ်ႈ IT ၼႆႉ ႁဝ်းၶႃႈတေလႆႈၸွမ်း IT ဢိတ်းၶႃႈၼႃႇ။ လႄႈထႅင်ႈဢၼ်ပဵၼ် MIT Open Courseware ၼႆႉ ၼၼ်ႉၵေႃႈမီးၶႃႈ။ MIT Open Courseware ၼႆႉ မၼ်းၵေႃႈၶႂ်ႈသွၼ်ဢီႈသင်ဢႃႈၼႆႉ ၼႂ်းၼႆႉမၼ်းၵေႃႈ ၶဝ်ႈၵႂႃႇတူၺ်းတူၺ်းၼႆႉ မၼ်းၵေႃႈသွၼ်ပၼ် ၶူဝ်ႉသ်မၼ်းမီး 2000 ပၢႆၶႃႈၼႃႇ။ ၶူဝ်ႉသ်မၼ်း ဢၼ်မၼ်းသွၼ်ၼႆႉ 2000 မဵဝ်းပၢႆၶႃႈ။ ဢမ်ႇဝႃႈတေပဵၼ်ၵၢၼ်ႁႃလဵင်ႉတွင်ႉၼႆႉ ဢမ်ႇဝႃႈတေပဵၼ်ၵၢၼ်ၽႃႇသႃႇၼႆႉ ဢမ်ႇဝႃႈတေပဵၼ်ၵၢၼ်ၶွမ်းၼႆႉ ဢမ်ႇဝႃႈတေပဵၼ်ၵၢၼ်ပၢႆးမၢၵ်ႈမီးၼႆႉ ဢမ်ႇဝႃႈတေပဵၼ်ၵၢၼ် data ဢေႃႈ ဢမ်ႇၼၼ်ၵေႃႈတေပဵၼ်ၵၢၼ် cyber security လွင်ႈႁူမ်ႇလူမ်ႈ cyber ၸိူဝ်းၼႆႉ ပႃးမူတ်းၶႃႈ။ ဢၼ်ၼႆႉမၼ်းသမ်ႉသွၼ်ပၼ်ႁႅင်းႁႃ သွၼ်ပၼ်ၾရီးထႅင်ႈၵၼ်ၶႃႈ ဢၼ်ၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼႆ ပေႃးဝႃႈတႄႉတႄႉဝႃႈ ဢၼ်ႁဝ်းၶႃႈလူဝ်ႇလႆႈၶဝ်ႈၵႂႃႇလဵပ်ႈႁဵၼ်းတူၺ်းၶႃႈၼေႃႈ။ ဢၼ်မၼ်းၼႄႉၼမ်းမႃးၼႆႉၶႃႈၼေႃႈ။ ဢၼ်ၼႆႉလီတႄႉတႄႉၶႃႈ။ ၶႃႈၵေႃႈၶဝ်ႈမႃးတူၺ်းတူၺ်းဢႃႈ ၵူၺ်းၵႃႈ ယၢမ်ႈႁဵၼ်း ဢမ်ႇပႆႇယၢမ်ႈႁဵၼ်းၶႃႈၼေႃႈ။ ၵွပ်ႈၼႆ တီႈၼႆႈ မၼ်းဝႃႈၼႆ ႁဝ်းၶႃႈထုၵ်ႇလီၶဝ်ႈၵႂႃႇလဵပ်ႈႁဵၼ်းတူၺ်းၼႂ်းၼႆႉသေလႄႈ ပၼ်ႁႃၵူႈၸိူဝ်ႉၵူႈမဵဝ်း မၢင်ဢၼ်ၼႆႉ ၶေးၶေး မၼ်းတေၵဵဝ်ႇၶွင်ႈၵပ်းတူဝ်ႁဝ်းသေ ႁဝ်းတေၵႄႈၶႆပၼ်ႁႃတူဝ်ႁဝ်းလႆႈလူးၵွၼ်ႇ။ ပေႃးႁဝ်းၶဝ်ႈႁဵၼ်းၶူဝ်ႉသ်ၸိူဝ်းၼႆႉၼႆဝႃႈ လႄႈမၼ်းဝႃႈ ႁႂ်ႈႁဝ်း မၼ်းၶႂ်ႈႁႂ်ႈႁဝ်းၶဝ်ႈႁဵၼ်းၶူဝ်ႉသ်ဢၼ်ၼိုင်ႈၼႆႉ မၼ်းဝႃႈ The Science of Well-being မၼ်းပွင်ႇဝႃႈ လွၵ်းလၢႆးၵၢၼ်ပဵၼ်လွင်ႈမၢၵ်ႈမီးၼၼ်ႉၶႃႈဝႃႈ။ ပေႃးတေဝႃႈ ပၢႆးသၢႆလွင်ႈမၢၵ်ႈမီးၼႆ ၵႂၢမ်းတႆးၶဝ်ဢမ်ႇပိၼ်ႇၼႆၼေႃႈ ၶႃႈၵေႃႈဢမ်ႇမေႃပိၼ်ႇၼႃႇၼေႃႈ။ မၼ်းၶႂ်ႈဝႃႈၼႆ ပိူင်ၵၢၼ်မၢၵ်ႈမီးၶႃႈဝႃႈ ဢၼ်ပဵၼ်ၸၼ်ႉၸွမ် Yale ပိုတ်ႇဝႆႉၼၼ်ႉၶႃႈ။ မၼ်းဝႃႈၼႆ ပေႃးၶဝ်ႈဢၢၼ်ႇၼႂ်းၼၼ်ႉၼႆတႄႉ မၼ်းမီးလွင်ႈဢၼ်ႁဝ်းလူဝ်ႇႁဵတ်းၼမ်ၼမ်ၶႃႈဝႃႈၼႃႇ။ ႁဵတ်းႁႂ်ႈလႄႈ ႁဝ်းတေၸၢင်ႈၶိုၼ်ႈယႂ်ႇမႂ်ႇသုင်မႃး ၼႂ်းလွင်ႈဢၼ်ႁဝ်းတေၼမ်ႉ လွင်ႈပျေႃႇလွင်ႈသိူဝ်းမူၼ်ႈႁဝ်းၵေႃႈတေမီးလႄႈ ပၢင်သွၼ်မၢင်ဢၼ်ၼႆႉ မၼ်းပၼ်တႄႉတႄႉၶႃႈ၊ မၼ်းပဵၼ်ဢၼ်ၼမ်ႉတွၼ်းၽွၼ်းလီ တႃႇႁဝ်းတေလႆႈတႄႇတႄႉတႄႉ တႃႇႁဝ်းထုၵ်ႇလီၶဝ်ႈၵႂႃႇလဵပ်ႈႁဵၼ်းတႄႉတႄႉ မၼ်းဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉမၼ်းၵေႃႈမီးၸႂ်ၸေႇတၼႃႇၼႄႉၼမ်းမႃး။ ႁဝ်းၶႃႈႁုပ်ႈၸူးတူၺ်းၶိုၼ်း ၶေႃႈထူၼ်ႈ 4 မၼ်းဝႃႈ ၶေႃႈထူၼ်ႈ 4 ၼႆႉ မၼ်းဝႃႈၸိူင်ႉႁိုဝ်ၵေႃႈ take a course in completely different domain မၼ်းဝႃႈ ၶႂ်ႈႁဵၼ်းသင်ၵေႃႈႁဵၼ်းဝႃႈ ႁဵၼ်းႁႂ်ႈပေႃးယဝ်ႉ ဢၼ်လၢၵ်ႇလၢၵ်ႇလၢႆးလၢႆး ဢၼ်သေဢၼ်ဢၼ်ၼၼ်ႉၶႃႈၵွၼ်ႇၼေႃႈ။ မၼ်းဝႃႈ ႁဵၼ်းႁႂ်ႈပေႃးယဝ်ႉ ပေႃးဢမ်ႇယဝ်ႉ ၵႂႃႇတူၺ်းဢိတ်းၼိုင်ႈ ယၢင်ႇၼၼ်ႉၼႆႉ ယႃႇပေႁဵတ်းၶႃႈၼေႃႈ။ မၼ်းဝႃႈ ဢဝ်ႁိုင်ယဝ်ႉယဝ်ႉဢႃႈ။ မၼ်းဝႃႈ တီႈလႂ်ထုၵ်ႇလီႁဵတ်းၵူၺ်းၵူၺ်းၼႆၵေႃႈ မၼ်းပဵၼ်တီႈလႂ်ၶႃႈၵေႃႈ open your courses လႄႈ တႄႉဝႃႈ MIT open courses ဝႃႈၼၼ်ၶႃႈၼေႃႈ။ ယဝ်ႉၵေႃႈ ဢၼ်ၶႂ်ႈၼႄႉၼမ်းပၼ်ႁႂ်ႈႁဝ်းႁဵၼ်းထႅင်ႈဢၼ်ၼိုင်ႈၼႆႉ ပဵၼ် the science of well-being ဝႃႈၼၼ်ၶႃႈ။ ၵမ်းမႃးၶႃႈၵေႃႈ ဢဝ်လူင်းပၼ်ၶႃႈၼေႃႈ ၼၼ်ႉၼေႃႈ။ ၵမ်းမႃး ပီႈၼွင်ႉႁဝ်းၶဝ်ၵေႃႈ တဵၵ်းတူၺ်းၶႃႈၼေႃႈ။ တၢင်ႇဝၼ်းမႃး ႁဝ်းတေႁဵတ်းၸိူင်ႉၼႆ ဢမ်ႇလူဝ်ႇၶႃႈၼေႃႈ၊ ႁဝ်းတေႁဵတ်း PowerPoint ၼႆၵေႃႈ ထၢႆႇတူင်ႉလိပ်းၸိူင်ႉၼႆ၊ ၵူၺ်းၵႃႈ ႁၢင်ႈၶႃႈတေဢမ်ႇသႂ်ၶႃႈၼႃႇ၊ ဢၼ်ၼၼ်ႉတေသႂ်ၶႃႈၼႃႇၼေႃႈ၊ PowerPoint ၼၼ်ႉတေသႂ်ၶႃႈ။ ႁၢင်ႈၶႃႈတႄႉ တေဢမ်ႇသႂ်၊ PowerPoint တေသႂ်။ ႁၢင်ႈၶႃႈၼႆႉ မၼ်းတိုၼ်းႁၢင်ႈၸႃႉဝႆႉဢေႃႈၶႃႈလူး၊ ႁဝ်းၵေႃႈပၼ်ႁၢင်ႈၸႃႉၵႂႃႇဢေႃႈ။ ဢၼ်ပိုၼ်ႉႁူႉပၢႆးႁၼ် ဢၼ်ထုၵ်ႇလီလႆႈၼၼ်ႉၵေႃႈ ႁဝ်းၶႃႈၶိုၼ်းပၼ်မၼ်းၶႅမ်ႉလႅပ်ႈၵႂႃႇထႅင်ႈၼၼ်ႉၶႃႈၼႃႇ။ ႁဝ်းၶႃႈတေႁဵတ်းၼၼ်ၶႃႈ။ ပေႃးၼၼ်ၼႆလႄႈ တေၶႅမ်ႉလႅပ်ႈၶႃႈၼႃႇၼေႃႈ။ ႁဝ်းၶႃႈတေဢဝ် OBS လႄႈ ထၢႆႇတူင်ႉလိပ်းပၼ်ၶႃႈၼႃႇၼေႃႈ။ ဢၼ်ၼႆႉ မိူဝ်ႈလဵဝ်လႆႈၸႂ်ႉၽူင်းၼႆႉ ထၢႆႇတူင်ႉလိပ်းဝႆႉၶႃႈၼႆႉၼႃႇ။ ပေႃးၼႆ ႁဝ်းၶႃႈမႃးတူၺ်းထႅင်ႈၵမ်း ထႅင်ႈၶေႃႈထူၼ်ႈ 5 ၶႃႈ။ Pick up an unusual artistic hobby မၼ်းဝႃႈတႄႉၵေႃႈ ႁဵၼ်းႁူႉ လွင်ႈဢၼ်ဢမ်ႇၸႂ်ႈပိူင်မၢၼ်ႇ ဢၼ်ႁဝ်းယၢမ်ႈႁဵၼ်းႁူႉ ဢၼ်ၵဵဝ်ႇၶွင်ႈၵပ်းပၢႆးမွၼ်း။ ၶႂ်ႈဝႃႈမႃးတႄႉ မၼ်းၶႂ်ႈဝႃႈတႄႉ ဢဝ်ပိၼ်ႇတၢင်းယၢမ်ႈႁဝ်း ႁႂ်ႈႁဝ်းမီးတၢင်းယၢမ်ႈ ဢၼ်ၵဵဝ်ႇၶွင်ႈၵပ်းပၢႆးမွၼ်းဢိတ်းၼိုင်ႈၵႂႃႇ။ ၶႂ်ႈဝႃႈမႃးၵေႃႈ ၵဵပ်းဢဝ်တၢင်းယၢမ်ႈပၢႆးမွၼ်းမႃးသႂ်ႇၼႂ်းၸႂ်ႁဝ်းဢႃႈ။ မိူဝ်ႈလဵဝ်ႁဝ်းယၢမ်ႈႁဵတ်းၸိူင်ႉၼႆၼႆႉ ႁဝ်းယႃႇပေႁဵတ်းၸိူင်ႉၼႆ၊ ႁဝ်းၵႂႃႇၵဵပ်းဢဝ်တၢင်းယၢမ်ႈပၢႆးမွၼ်းမႃးသႂ်ႇၼႂ်းၸႂ်ႁဝ်း။ မၢင်ပွၵ်ႈမီးဢမ်ႇၸႂ်ႈၶႃႈ၊ ႁဝ်းၵႂႃႇႁၼ်ၵူၼ်းသေၵေႃႉၵေႃႉယဝ်ႉ မၼ်းယူႇ မၼ်းၵိၼ် မၼ်းတူၺ်းထိုင်လုမ်းလႃးတူဝ်မၼ်းၸိူင်ႉႁိုဝ် မၼ်းၽုၵ်ႇၽၵ်းယိူဝ်ႈၼၼ်ႉၶဵဝ်ၸိူင်ႉႁိုဝ်ၼႆ ႁဝ်းၶႃႈၵေႃႈၵႂႃႇ ႁဝ်းႁၼ်မၼ်းဢႃႈ ႁဝ်းၵဵပ်းဢဝ် ႁဝ်းမႃးယိူင်ႈၶႃႈၼႃႇ၊ မႃးၽုၵ်ႇတူၼ်ႈမႆႉမိူၼ်ၸိူင်ႉမၼ်း မႃးသိူဝ်ႇတီႈၼွၼ်းမိူၼ်ၸိူင်ႉမၼ်း မႃးမီးၵွၵ်းၵိၼ်ၼမ်ႉမိူၼ်ၸိူင်ႉမၼ်း ဝႆႉၶၢဝ်းယၢမ်းႁႂ်ႈႁဵတ်းၵၢၼ် မိူၼ်ၸိူင်ႉၶႃႈ ၶႃႈၵေႃႈၸိူဝ်းၵေႃႉၼိုင်ႈ မၼ်းဝႃႈ ႁဵတ်းၵၢၼ်ၼႆႉၼႆဝႃႈ ပေႃးဝႃႈသူၸဝ်ႈ ဢမ်ႇမေႃတတ်းၶၢဝ်းယၢမ်းၼႆ ဢမ်ႇလီၼႆဝႃႈ။ ၶႃႈၵေႃႈၸိူၵ်ႈဢၼ်မၼ်းလၢတ်ႈလႄႈ ဢၼ်မၼ်းႁဵတ်းၶႃႈၼႃႇၼေႃႈ။ ၵမ်းၼႆႉ ၶႃႈထွမ်ႇတူၺ်း မၼ်းဝႃႈ မၼ်းႁဵတ်းၸိူင်ႉၼႆ မၼ်းမီးယၢမ်းမွင်းတင်ႈၶၢဝ်းယၢမ်းဢၼ်ၼိုင်ႈၶႃႈ။ ဢုပမႃႇဝႃႈ ပိူင်တႅၵ်ႈမၼ်းဝႃႈ ၶႃႈတေလဵၼ်ႈၾဵတ်ႉပုၵ်ႉၼႆလႃႈ၊ ၶႃႈတေလဵၼ်ႈၾဵတ်ႉပုၵ်ႉၼႆ။ ပေႃးဝႃႈႁဝ်းလဵၼ်ႈၵႂႃႇၸိူင်ႉၼႆ လဵၼ်ႈၵမ်းၵေႃႈယဝ်ႉ ၸႂ်ႁဝ်းၵူၺ်းၶႃႈ လဵၼ်ႈၵမ်းၵေႃႈယဝ်ႉၼႆ ပေႃးႁဝ်းလဵၼ်ႈၵႂႃႇတႄႉတႄႉ မၼ်းတေႁိုင်ၵႂႃႇၶႃႈ။ ၵွပ်ႈၼႆတီႈၼႆႈ မၼ်းဝႃႈႁဵတ်းၸိူင်ႉႁိုဝ်ၼႆ တင်ႈယၢမ်းမူင်းဝႆႉၶႃႈ။ ႁဝ်းတေလဵၼ်ႈၾဵတ်ႉပုၵ်ႉၼႆၵေႃႈ တင်ႈယၢမ်းမူင်းဝႆႉ 15 မိၼိတ်ႉၼႆၵေႃႈ 15 မိၼိတ်ႉ၊ ၵမ်းမူင်းတဵမ် 15 မိၼိတ်ႉၼႆၵေႃႈ ယဝ်ႉၵေႃႈယဝ်ႉ ဢမ်ႇယဝ်ႉၵေႃႈယဝ်ႉ ၶတ်းၸႂ်ပေႃးႁိုင်လႆႈၼႆ မၼ်းႁဵတ်းၸိူင်ႉၼၼ်ၶႃႈ။ ပိူင်တႅၵ်ႈမၼ်း ၶႃႈတေသွၼ်လိၵ်ႈၼႆၶႃႈ၊ ၶႃႈတေသွၼ်လိၵ်ႈၼိုင်ႈတွၼ်ႈၼႆႉ ၶႃႈတင်ႈၶၢဝ်းယၢမ်းဝႆႉၶႃႈၼႃႇ။ ပေႃးဝႃႈတေႁဵတ်းၵၢၼ်သွၼ်လိၵ်ႈၼိုင်ႈတွၼ်ႈဢဝ်ၼႆၵေႃႈ ႁဝ်းတင်ႈၶၢဝ်းယၢမ်းဝႆႉ တႃႇတေတႅမ်ႈလိၵ်ႈဢွၵ်ႇမႃးလႆႈၼႆႉ 15 မိၼိတ်ႉ 20 မိၼိတ်ႉ၊ တႃႇတေတီႉသဵင်ၼႆႉ တတ်းတေႃႇထႅင်ႈၼႆႉ ၶိုင်ႈၸူဝ်ႈမူင်းၼႆႉ ႁဝ်းတတ်းဝႆႉ။ ပေႃးၸိူင်ႉၼႆၼႆႉ 20 မိၼိတ်ႉၼႆႉ တင်းပႃးၶိုင်ႈၸူဝ်ႈမူင်းၼႆႉၵေႃႈ ပွင်ႇဝႃႈ 50 မိၼိတ်ႉၼႆႉ 30 မိၼိတ်ႉ 40 မိၼိတ်ႉ ပွင်ႇဝႃႈ 50 မိၼိတ်ႉၶႃႈၼေႃႈ။ ဢမ်ႇၸႂ်ႈ 30 မိၼိတ်ႉ 50 ၶႃႈ 50 မိၼိတ်ႉၼႆႉ ပွင်ႇဝႃႈ ၶႃႈသွၼ် ၵၢၼ်သွၼ်ယဝ်ႉၼိုင်ႈတွၼ်ႈယဝ်ႉၶႃႈ။ ပႃးဢၼ်ဢပ်ႉလူတ်ႇမၼ်းၼႆႉၵေႃႈ ပၼ်မၼ်းဢပ်ႉလူတ်ႇၵႂႃႇႁင်းၵူၺ်းမၼ်းၸိူင်ႉၼႆၶႃႈၼေႃႈ။ ဢၼ်ၸိူင်ႉၼႆ ပေႃးထႃႈႁဝ်းၶႃႈ ဢမ်ႇတၵ်ႉဝႆႉၸိူင်ႉၼႆၼႆႉ ႁဝ်းသွၼ်ယူႇၵမ်း ၶေႃႈမုၼ်းဢီႈသင် ပိူၼ်ႈသူင်ႇမႃးတိင်းၼႆႉၵေႃႈ ၵႂႃႇတူၺ်းၼၼ်ႉၼႆႉၵေႃႈ ယၢဝ်းၵႂႃႇထႅင်ႈၼႆ ဢမ်ႇယဝ်ႉလႆႈပွၵ်ႈၶႃႈၼေႃႈ။ ၽႂ်ၶဝ်ႈမႃးတၢင်းလင်ၵေႃႈ ၸွႆႈသျႄးပၼ်ဢိတ်းၶႃႈၼေႃႈ။ ဢၼ်ယူႇၶိုင်ႁဝ်းတႄႉၵေႃႈ ဢမ်ႇလူဝ်ႇသျႄးၵေႃႈလႆႈၶႃႈ။ ၵမ်းၼႆႉ ပိူၼ်ႈဝႃႈယၢင်ႇၶိင်းၼႆႉ ၵမ်းသျႄးဢၼ်ၶိင်းလၢတ်ႈမႃးတႄႉတႄႉၼႆႉ လိူဝ်ႁႅင်းယဝ်ႉၼႆ ၵမ်းလဵဝ်ဝႃႈၼႆၶႃႈၼေႃႈ။ ၵေႃႈလႆႈမၼ်းဝႃႈတီႈၼႆႈ ႁဝ်းဝႃႈ ၵဵပ်းဢဝ်တၢင်းယၢမ်ႈဢၼ်ပဵၼ်ပၢႆးမွၼ်းမႃးသႂ်ႇၼႂ်းတူဝ်တူၺ်းဝႃႈ ႁဝ်းဝႃႈ တၢင်းယၢမ်ႈၽၢႆႇပူၼ်ႉ ဢၼ်မၼ်းဢမ်ႇၸႂ်ႈပိူင်မၢၼ်ႇတွၼ်ႈတႃႇႁဝ်း ဢၼ်ပဵၼ်တၢင်းယၢမ်ႈၸဝ်ႈပၢႆးမွၼ်းၶဝ်ၵေႃႈလီၼၼ်ႉလႄႈ ႁဝ်းၶႃႈၵဵပ်းဢဝ်မႃးသႂ်ႇတူဝ်တူၺ်းဝႃႈ။ ၵွပ်ႈၼႆတီႈၼႆႈ မၼ်းမီးလွင်ႈမႂ်ႇမႂ်ႇ ဢၼ်ႁဝ်းတႃႇတေလႆႈၶဵင်ႇတႃႉၼႂ်းပၢႆးၸႂ်ႁဝ်းတႄႉတႄႉဝႃႈ။ ပိူင်တႅၵ်ႈမၼ်း ပေႃးဝႃႈႁဝ်းပဵၼ်ၵူၼ်းၵေႃႉဢၼ်ႁဵတ်းၵၢၼ်ဝႅပ်ႉသၢႆႉၼႆၵေႃႈ ႁဝ်းၵေႃႈၸၢမ်းၵႂႃႇတႅမ်ႈႁၢင်ႈတူၺ်းဝႃႈ။ ပေႃးႁဝ်းပဵၼ်ၵူၼ်းတႅမ်ႈလိၵ်ႈၼႆၵေႃႈ ႁဝ်းၸၢမ်းၵႂႃႇႁဵတ်း ႁဝ်းၸၢမ်းၵႂႃႇသွႆးႁၢင်ႈၼႂ်းၾူဝ်ႇတူဝ်ႇသျွပ်ႉၼႆတူၺ်းဝႃႈ။ ၸၢမ်းဝႃႈႁဝ်းပဵၼ်ၵူၼ်းၵေႃႉဢၼ်ႁဵတ်းပရူဝ်ႇၵရႅမ်ႇၼႆၵေႃႈ ႁဝ်းၸၢမ်းၵႂႃႇလဵၼ်ႈၵီႇတႃႇ ႁွင်ႉၵႂၢမ်းတွႆႇတရမ်ႇတူၺ်းၶႃႈဝႃႈ။ ႁဵတ်းၸိူင်ႉၼႆတူၺ်းဝႃႈ ႁဝ်းၶႃႈၵႂႃႇၸၢမ်းတူၺ်း ဢၼ်တၢင်ႇလွင်ႈတၢင်ႇမဵဝ်း ဢၼ်မၼ်းလၢၵ်ႇလၢႆး လိူဝ်သေတၢင်းယၢမ်ႈႁဝ်းဝႆႉ။ မိူၼ်မိူဝ်ႈလဵဝ် ႁဝ်းယၢမ်ႈသွၼ်လိၵ်ႈၵူၺ်းၵႃႈ ႁဝ်းဢမ်ႇသွၼ်လိၵ်ႈ ႁဝ်းၵႂႃႇႁဵတ်းၼႃးတူၺ်းၸိူင်ႉၼၼ်။ မိူၼ်မိူဝ်ႈလဵဝ် ႁဝ်းယၢမ်ႈၵႃႉၶၢႆၵူၺ်း ႁဝ်းဢမ်ႇၵႃႉၶၢႆႁႂ်ႈလႄႈ ႁဝ်းၵႂႃႇႁဵတ်းသေမဵဝ်းမဵဝ်းတူၺ်းၼႆ ၸိူင်ႉၼၼ်ၶႃႈၼေႃႈ။ ႁဵတ်းၸိူင်ႉၼၼ်တူၺ်းဝႃႈ ၸၢမ်းၸိူင်ႉၼၼ်ၼႆႉ မၼ်းပဵၼ်မႃးၸိူင်ႉၼႆ ၼႂ်းၶၢဝ်းယၢမ်းဢၼ်ႁဝ်းတၼ်းယူႇ 6 မူင်းၵၢင်ၶမ်ႈ တေႃႇထိုင်ၶၢဝ်းပေႃးႁဝ်းပေႃးတေၼွၼ်းၼၼ်ႉၼႆၸိုင် မၼ်းႁဵတ်းႁႂ်ႈႁဝ်းၼႆႉ မီးလွင်ႈဢၼ်လၢၵ်ႇလၢႆးမႃးလိူဝ်သေၵဝ်ႇသေလႄႈ မီးလွင်ႈဝႃႈႁဝ်းလႆႈတူင်ႉတိုၼ်ႇ တူင်ႉတူဝ်တူင်ႉတိုၼ်ႇႁဝ်းဝႆႉသေႇသေႇၼႆၶႃႈ။ ၼွၵ်ႈလိူဝ်သေၼၼ်ႉထႅင်ႈၼႆႉ မၼ်းႁဵတ်းႁႂ်ႈႁဝ်းၼႆႉ ယွမ်းပႅတ်ႈလွင်ႈဝူၼ်ႉၼၵ်း လွင်ႈယၢပ်ႇၽိုတ်ႇၶၢၼ်ၸႂ်ႁဝ်းၶႃႈဢႃႈၼေႃႈ။ မၼ်းႁဵတ်းႁႂ်ႈဢွၵ်းဢေႃႁဝ်းၶႃႈၼႆႉ ပဵၼ်လွင်ႈဢၼ်လႆႈႁဵၼ်းႁူႉမႂ်ႇမႂ်ႇသေလႄႈ မိူၼ်ၸိူင်ႉၼင်ႇ ၼႂ်းသူၼ်ႁဝ်းၼၼ်ႉၶႃႈ ႁဝ်းယၢမ်ႈၽုၵ်ႇၽၵ်းမီႇ ၽၵ်းၵီႈ ၽၵ်းသင်ဝႆႉၼႆႉ ႁဝ်းၸၢမ်းၵႂႃႇဢဝ်ၽၵ်းမႂ်ႇမႂ်ႇတၢင်ႇမဵဝ်းမႃးၽုၵ်ႇတူၺ်း ဢၼ်ပဵၼ်ၽၵ်းၵမ်ႇၸွမ်းၶဝ်ၼႆႉ ဢၼ်ပဵၼ်ၽၵ်းမႃးတီႈလႂ်ၵေႃႈလီၼၼ်ႉၼေႃႈ ႁဝ်းၸၢမ်းဢဝ်မႃးၽုၵ်ႇတူၺ်းၼႆႉ ဢွၵ်းဢေႃႁဝ်း မၢင်သဵၼ်ႈမၢင်ဢၼ် ဢၼ်မႂ်ႇမႂ်ႇၼႆႉ မၼ်းတေတူင်ႉတိုၼ်ႇမႃးႁဵတ်းၵၢၼ်ၶဝ်ဢႃႈ ပေႃးႁဝ်းၵႂႃႇႁဵတ်းလွင်ႈၸိူင်ႉၼၼ်ၶႃႈၼေႃႈ။ ၵွပ်ႈၼႆ တီႈၼႆႈမၼ်းပၼ်ႁႅင်းဝႃႈ ႁႂ်ႈႁဵတ်းဢၼ်မႂ်ႇမႂ်ႇ ဢၼ်ၼၵ်းၼၵ်းလၢႆလၢႆၶႃႈၼေႃႈ။ ဢၼ်ၵႂၢမ်းဢင်းၵိတ်ႉၶဝ်ဝႃႈ artistic hobby တၢင်းယၢမ်ႈဢၼ်ပဵၼ်မိူၼ်ၸိူင်ႉပၢႆးမွၼ်းသေလႄႈ ဢၼ်ၼၵ်းလၢႆးၼၼ်ႉ မၼ်းတေၸွႆႈထႅမ်ပၼ်ဢွၵ်းဢေႃႁဝ်း ႁႂ်ႈၵိူတ်ႇၶိုၼ်ႈမႂ်ႇမႂ်ႇသေလႄႈ ႁႂ်ႈႁဝ်းႁူႉၸၵ်းသဵၼ်ႈတၢင်းမႂ်ႇမႂ်ႇ။ ဝၢၼ်ႈဢၼ်ႁဝ်းဢမ်ႇယၢမ်ႈၵႂႃႇၼၼ်ႉ ပေႃးႁဝ်းယၢမ်ႈၵႂႃႇထိုင်မႃးၼႆႉ ႁဝ်းတေႁူႉတၢင်းၵႂႃႇမၼ်းႁေလႄႈ ႁဝ်းၵႂႃႇလႆႈဝႆးလိူဝ်သေၵဝ်ႇၶဝ်ဢႃႈ မၼ်းဝႃႈၸိူင်ႉၼၼ်ၶႃႈၼေႃႈ။ တီႈၼႆႈၼႆၸိုင် မၼ်းဝႃႈ ၵၢၼ်ႁဝ်းႁဵၼ်းဢၼ်မႂ်ႇမႂ်ႇၼႆႉၼႆၸိုင် မၼ်းတေႁဵတ်းႁႂ်ႈတူဝ်ႁဝ်းၼႆႉ ၸိုဝ်ႈၸႂ်ႈမႃး ၸႂ်ႁဝ်းၼႆႉၵေႃႈ ၶႅင်ႁႅင်းမႃးလႄႈ တၢင်းယၢမ်ႈႁဝ်းၼၼ်ႉၵေႃႈ မၼ်းတေၶႅမ်ႉမႃးလိူဝ်သေၵဝ်ႇ။ ႁဝ်းတေသႂ်ႇၸႂ်ပၵ်းၸူးသေ လွင်ႈလွင်ႈဢၼ်ႁဝ်းႁဵတ်းၼၼ်ႉ လႆႈလိူဝ်သေၵဝ်ႇၼႆၶႃႈၼေႃႈ။ မၼ်းတေႁႂ်ႈဢွၵ်းဢေႃႁဝ်းၼႆႉ ၶိုၼ်ႈသၢင်ႈၶိုၼ်ႈသုင်မႃးၶႃႈ။ ၼႆႉပဵၼ်ၶေႃႈထူၼ်ႈႁႃႈ။ ပေႃးလႆႈၵဵပ်းၶိုၼ်းၶေႃႈထူၼ်ႈႁႃႈၼႆၵေႃႈ ၶတ်းၸႂ်ႁဵတ်းတူၺ်းလွင်ႈဢၼ်ႁဝ်းဢမ်ႇယၢမ်ႈႁဵတ်း ၸၢမ်းဢဝ်တၢင်းယၢမ်ႈဢၼ်ႁဝ်းဢမ်ႇယၢမ်ႈႁဵတ်းၼၼ်ႉၼႆႉ မႃးႁဵတ်းၸၢမ်းတူၺ်းၶႃႈ။ ႁဝ်းယၢမ်ႈႁဵတ်းၸိူင်ႉၼႆတႃႇသေႇဝႆႉၼႆ ယႃႇပေႁဵတ်း ႁဵတ်းတၢင်ႇမဵဝ်းတူၺ်းၼႆ ၶၢဝ်းယၢမ်းဢၼ်ႁဝ်း 6 မူင်းႁူဝ်ၶမ်ႈ တေႃႇထိုင်ႁဝ်းၼွၼ်းၼၼ်ႉၶႃႈၼေႃႈ။ ၸၢမ်းႁဵတ်းၸိူင်ႉၼၼ်တူၺ်းၼႆၶႃႈ။ ဢၼ်ၼႆႉမၼ်းတေၽုၵ်ႇပၼ်ဢွၵ်းဢေႃႁဝ်း ႁုၼ်ႈမုၼ်းမႃးမႂ်ႇမႂ်ႇထႅင်ႈဢၼ်ၼိုင်ႈတတ်းတတ်းၼႆၶႃႈၼေႃႈ။ ႁဝ်းၶႃႈၵႂႃႇတူၺ်းၶေႃႈထူၼ်ႈႁူၵ်းၶႃႈ။ ၶေႃႈထူၼ်ႈႁူၵ်းၼႆႉ မၼ်းဝႃႈ build authentic and deeper relationship ပွင်ႇဝႃႈ ႁႂ်ႈႁဝ်းပဵၼ်ၵေႃႉပိူၼ်ႈ လိုၵ်ႉလိုၵ်ႉလမ်ႇလမ်ႇ ၶဝ်ႈဢွၵ်ႇပိူၼ်ႈ တႄႉတႄႉဝႃႈဝႃႈ ၸၢမ်းတူၺ်းၵမ်းၼိုင်ႈ။ မၼ်းဝႃႈ မၼ်းယုၵ်ႉဢဝ်လွင်ႈ ထေႃးမတ်ႉ ၸႅပ်ႉၾႃႇသၼ်ႇ ၵေႃႉဢၼ်ယၢမ်ႈပဵၼ်ၸွမ်ပွင်ၸိုင်ႈလူင်မိူင်းဢမေႇရိၵႃႇ ၵေႃႉၼိုင်ႈမႃးလၢတ်ႈဝႃႈ တီႈၼႂ်းတိၼ်ႇၼိူဝ်ႇၼၼ်ႉ မၼ်းဝႃႈ ၵၢၼ်ၼပ်ႉယမ်သႃႇသၼႃႇၵေႃႈယဝ်ႉ ၵၢၼ်ပၢႆးဝူၼ်ႉပၢႆးႁၼ်ၵေႃႈယဝ်ႉ ၵၢၼ်မိူင်းၵေႃႈယဝ်ႉ ၸိူဝ်းၵေႃႈယဝ်ႉ ၵူႈၸိူဝ်ႉၵူႈလွင်ႈၼႆႉ လွင်ႈဢၼ်မိူၼ်ၵၼ်ၼႆႉ မၼ်းဢမ်ႇတတ်းပိူၼ်ႈဢွၵ်ႇပဵၼ်ဢူၺ်းၵေႃႉ တူဝ်မၼ်းၵေႃႈဢမ်ႇတတ်းဢွၵ်ႇ။ မီးၼႆၵူၼ်းႁဝ်း ပေႃးႁဝ်းႁၼ်ပိူၼ်ႈမၢၵ်ႈမီး တႆးၵေႃႉႁဝ်း သီႇႁႃႈၵေႃႉ ၶဝ်မၢၵ်ႈမီး ႁဝ်းဢမ်ႇမၢၵ်ႈမီးၼႆၵေႃႈ ႁဝ်းဢမ်ႇၵႂႃႇၸူးၶဝ် ႁဝ်းတတ်းတူဝ်ႁဝ်းဢွၵ်ႇမႃးၼႆ ၵႆႉမီး။ ပေႃးပိူၼ်ႈပဵၼ်ပုတ်ႉသဵင်ႈမူတ်း ႁဝ်းပဵၼ်ၶရိတ်ႉသျၢၼ်ႇၼႆၵေႃႈ ႁဝ်းတတ်းတူဝ်ႁဝ်းဢွၵ်ႇမႃး ၸိူင်ႉၼၼ်ၵေႃႈမီးၶႃႈၼႃႇၼေႃႈ။ ၵူၺ်းၵႃႈ တီႈၼႆႈတႄႉ မၼ်းဝႃႈ ဢမ်ႇလီႁဵတ်းၸိူင်ႉၼၼ်ဝႃႈ မၼ်းဝႃႈ ႁဝ်းထုၵ်ႇလီ ယူႇၸွမ်းႁဵတ်းၵေႃႉတူၺ်းၵူၼ်း ႁႂ်ႈႁူႉလွင်ႈပိူၼ်ႈတႃႇသေႇသေလႄႈ ထူပ်းပိူၼ်ႈတူၺ်းတႃႇသေႇၼႆဝႃႈၼေႃႈ။ ၸၢမ်းဝႃႈ ႁဝ်းထူပ်းပိူၼ်ႈတႃႇသေႇသေ ႁဝ်းႁူႉၸၵ်းပိူၼ်ႈ ၶဝ်ႈဢွၵ်ႇပိူၼ်ႈတႃႇသေႇၼၼ်ႉၼႆႉ ဢၼ်ၼႆႉမၼ်းပဵၼ်လွင်ႈတႃႉတေႃႇဢၼ်ၼိုင်ႈဝႃႈ ႁဝ်းၸွင်ႇၸၢင်ႈမေႃၵပ်းသိုပ်ႇပိူၼ်ႈတႄႉတႄႉ ႁဝ်းၸွင်ႇၸၢင်ႈမေႃဢုပ်ႇၸွမ်းပိူၼ်ႈ လိုၵ်ႉလိုၵ်ႉလမ်ႇလမ်ႇသေလႄႈ လၢတ်ႈတေႃႇပိူၼ်ႈ လွင်ႈလဵၵ်ႉလွင်ႈယႂ်ႇ ၵူႈၸိူဝ်ႉၵူႈပိူင်ၵူႈမဵဝ်းလႆႈႁႃႉၼႆ။ ၵၢၼ်ႁဝ်းၵပ်းသိုပ်ႇပိူၼ်ႈၼႆႉ မၼ်းတေႁဵတ်းႁႂ်ႈႁဝ်းႁူႉၸၵ်းလွင်ႈတူင်ႇဝိူင်းၵူၼ်းလႄႈ ၶဝ်ႈဢွၵ်ႇလႆႈပိူၼ်ႈလီလီငၢမ်းငၢမ်း ၽၢႆႇပၢႆးတူဝ် ၽၢႆႇပၢႆးၼႃႈတႃလႄႈ ၽၢႆႇပၢႆးသၢင်းလၢင်းၸိူဝ်းၼႆႉ ႁဝ်းၶႃႈတေၶႅမ်ႉလႅပ်ႈမႃးလႄႈသေၵဝ်ႇၼႆၶႃႈ။ ဢၼ်ႁဝ်းၶႃႈ ၵူၼ်းၸိူဝ်းဢၼ်ႁဝ်းလိူၵ်ႈမႃးယူႇမႃးႁဵတ်းၵေႃႉ ဢၼ်ႁဝ်းၵႂႃႇႁဵတ်းၵေႃႉၶဝ် လိုၵ်ႉလိုၵ်ႉလမ်ႇလမ်ႇသေလႄႈ ႁႂ်ႈၶဝ်မႃးယူႇႁွပ်ႈၶၢင်ႈတူဝ်ႁဝ်းၼႆႉ မၼ်းမီးၽွၼ်းယွၼ်ႈတေႃႇတူဝ်ႁဝ်းတႄႉတႄႉဝႃႈ မၼ်းတေသၼ်ႇၶွၼ်းတေႃႇထိုင်တူဝ်ႁဝ်းတႄႉတႄႉ။ ပေႃးႁဝ်းလဵၼ်ႈၵေႃႉၵူၼ်းလီၵေႃႈ တေပဵၼ်လီ၊ ပေႃးလဵၼ်ႈၵေႃႉၵူၼ်းလီၵေႃႈ မၼ်းတေပဵၼ်လီၸိူင်ႉၼၼ်ၶႃႈၼေႃႈ။ ၵွပ်ႈၼႆ တီႈၼႆႈ ဝူၼ်ႉလီလီ ဝူၼ်ႉလိုၵ်ႉလိုၵ်ႉသေလႄႈ လဵၼ်ႈၵေႃႉၽႂ်ၵေႃႉလႂ်ၵေႃႉၼိုင်ႈ လဵၼ်ႈၵေႃႉၽႂ် ၵူၼ်းၸိူဝ်းႁိမ်းႁွမ်းႁဝ်းၼၼ်ႉ ႁႂ်ႈပဵၼ်တႄႉပဵၼ်ၼႃႈသေၵမ်း မၼ်းဝႃႈ။ တီႈၼႆႈတႄႉ မၼ်းဝႃႈ ၵၢၼ်ႁဝ်းၶႃႈၵပ်းသိုပ်ႇပိူၼ်ႈၸိူဝ်းၼႆႉ တင်းသဵင်ႈသဵင်ႈၼႆႉ မၼ်းပဵၼ်ၼမ်ႉတွၼ်းၽွၼ်းလီ တွၼ်ႈတႃႇတူဝ်ႁဝ်းလႄႈ တူင်ႇဝိူင်းႁဝ်းလႄႈ ၼႃႈၵၢၼ်တႃငၢၼ်းႁဝ်းတႄႉတႄႉဝႃႈဝႃႈယူႇ ဢိူဝ်ႈ ၼႆဝႃႈၼေႃႈ။ ၸၢမ်းဝႃႈ ဝၼ်းမိူဝ်းၼႃႈ ၵၢင်ၼႂ်မိူဝ်ႈၽုၵ်ႈမႃး ႁဝ်းၶႃႈယူႇၵႂႃႇၼႆႉ ႁဝ်းၶႃႈၶႂ်ႈႁႂ်ႈၸၢတ်ႈပၢၼ်ႁဝ်း ၶိုၼ်ႈယႂ်ႇမႂ်ႇသုင်မႃးလိူဝ်သေၵဝ်ႇၼႆၼၼ်ႉၸိုင် ႁဝ်းၶႃႈၵေႃႈ ထုၵ်ႇလီႁဵတ်းၵၢၼ်ဢၼ်လၢၵ်ႇလၢႆးလိူဝ်သေၵဝ်ႇလႄႈ ဝူၼ်ႉႁႂ်ႈမၼ်းၸႅင်ႈလႅင်းလိူဝ်သေၵဝ်ႇသေလႄႈ ယူႇၵႂႃႇ ႁႂ်ႈၸၢတ်ႈပၢၼ်ႁဝ်း ၶိုၼ်ႈယႂ်ႇမႂ်ႇသုင်မႃးထႅင်ႈလိူဝ်ၵဝ်ႇၼႆၶႃႈၼေႃႈ။ ပေႃးဝႃႈႁဝ်းႁဵတ်းဝႆႉၵၢင်ၶမ်ႈ 6 မူင်း တေႃႇထိုင်ၶၢဝ်းဢၼ်ႁဝ်းၼွၼ်းၼႆႉ ႁဝ်းသၢင်ႈဝႆႉလွင်ႈဢၼ်တေၶိုၼ်ႈယႂ်ႇမႂ်ႇသုင် တွၼ်ႈတႃႇတူဝ်ႁဝ်းတႃႇသေႇ၊ သၢင်ႈဝႆႉလွင်ႈၶိုၼ်ႈယႂ်ႇတႃႇသေႇ တွၼ်ႈတႃႇတူဝ်ႁဝ်း လႄႈ ႁဝ်းၶႃႈၸူမ်းသိူဝ်း ႁူမ်ႁူမ်ၸူမ်းၸူမ်း ၸၢတ်ႈပၢၼ်ႁဝ်း မိူဝ်ႈၶၢဝ်းယၢမ်းၵၢင်ၶမ်ႈၸိူင်ႉၼႆတႃႇသေႇ။ ပေႃးဝႃႈၸိူင်ႉၼႆၸိုင် ႁဝ်းၶႃႈတိုၼ်းတေပဵၼ်မႃးၵူၼ်းၵေႃႉဢၼ် ၽွမ်ႉတႃႇတေဢွင်ႇမၢၼ် မိူဝ်ႈၽုၵ်ႈၵၢင်ၼႂ် ၽွမ်ႉတႃႇတေသိူဝ်းၸႂ် ၽွမ်ႉတႃႇတေမီးၸၢတ်ႈပၢၼ်ဢၼ်လီလီ ယၢမ်းဝၼ်းၶိုၼ်ႈမႃး မိူဝ်ႈၽုၵ်ႈၵၢင်ၼႂ်ၼၼ်ႉတႄႉတႄႉၼႆၶႃႈၼေႃႈ။ တီႈၼႆႈတႄႉ ပေႃးၶႂ်ႈဝႃႈသိုဝ်ႈသိုဝ်ႈမႃးၵေႃႈ ႁဝ်းၶႃႈလႅၵ်ႈလၢႆႈတူၺ်းတၢင်းယၢမ်ႈ တၢင်းယၢမ်ႈႁဝ်း 6 မူင်း ႁူဝ်ၶမ်ႈ တေႃႇထိုင်ႁဝ်းၼွၼ်းၼၼ်ႉ ႁဝ်းႁဵတ်းသင်ၵူၺ်းၵူၺ်းၼႆၶႃႈၵႂႃႇ။ တီႈၼႆႈမၼ်းၼႄႉၼမ်းဝႆႉႁူၵ်းၶေႃႈ တႃႇႁႂ်ႈႁဝ်းႁဵတ်းၼၼ်ႉ ပဵၼ်သင်ၵူၺ်းၵူၺ်းၼႆၼၼ်ႉၵေႃႈ ၶႃႈတေၶိုၼ်းႁုပ်ႈၸူးပၼ်ၶိုၼ်းၵမ်းၼိုင်ႈဝႃႈ ပဵၼ်ဢီႈသင်ၵူၺ်းၵူၺ်းၶႃႈၼေႃႈ။ ၶေႃႈထူၼ်ႈၼိုင်ႈမၼ်းဝႃႈ လူပပ်ႉလိၵ်ႈလႄႈၼႆၶႃႈၼေႃႈ။ ၶေႃႈထူၼ်ႈသွင်မၼ်းဝႃႈ ႁႃၵၢၼ်ဢၼ်ႁဝ်းႁၵ်ႉႁဝ်းၵဵပ်း ၶူင်းၵၢၼ်ႁဝ်းႁၵ်ႉႁဝ်းၵဵပ်းၼၼ်ႉသေလႄႈ ႁဵတ်းၵႂႃႇလႄႈ။ ၶေႃႈထူၼ်ႈသၢမ်မၼ်းဝႃႈ လဵပ်ႈႁဵၼ်းတူၺ်းႁူဝ်ၶေႃႈဢၼ်ႁဝ်းၶႂ်ႈႁူႉလိုၵ်ႉလိုၵ်ႉလမ်ႇလမ်ႇ။ ၶေႃႈထူၼ်ႈသီႇၼႆႉမၼ်းဝႃႈ ၶဝ်ႈလဵပ်ႈႁဵၼ်းသေလွင်ႈလွင်ႈ တေႃႇထိုင်ငဝ်ႈတေႃႇပၢႆတူၺ်းၼေႃႈ။ ၶေႃႈထူၼ်ႈႁႃႈမၼ်းဝႃႈ ဢဝ်တၢင်းယၢမ်ႈသေလွင်ႈလွင်ႈ မႃးထႅမ်သႂ်ႇၼႂ်းတူဝ်ႁဝ်းတူၺ်းလႄႈ ႁဵတ်းတူၺ်းဢၼ်ဢမ်ႇၸႂ်ႈပိူင်မၢၼ်ႇ ဢၼ်ႁဝ်းယၢမ်ႈႁဵတ်းယူႇတႃႇသေႇၼႆႉ ဢမ်ႇႁဵတ်းသေလႄႈ ႁဵတ်းတူၺ်းတၢင်ႇပိူင်တၢင်ႇမဵဝ်းတူၺ်း ႁဵတ်းၼၼ်ၶႃႈၼေႃႈ။ ၶေႃႈထူၼ်ႈႁူၵ်းၼႆႉ မၼ်းဝႃႈ လဵၼ်ႈၵေႃႉၵူၼ်းသေမူႇသေၸုမ်း ၵေႃႉလႂ်ၵေႃႉၼိုင်ႈ လိုၵ်ႉလိုၵ်ႉလမ်ႇလမ်ႇသေလႄႈ ႁဵတ်းၵေႃႉတူၺ်း။ ၵူၺ်းၵႃႈ ၵူၼ်းၸိူဝ်းၼၼ်ႉ တေမီးလွင်ႈသၼ်ႇၶွၼ်းထိုင်ၸၢတ်ႈပၢၼ်ႁဝ်းတႄႉတႄႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ မၼ်းလၢတ်ႈဝႆႉၸိူင်ႉၼႆၶႃႈ။ ၵူႈၸိူဝ်ႉၵူႈလွင်ႈၸိူဝ်းၼႆႉၼႆႉ ဢၼ်လၢတ်ႈမႃးဝၼ်းမိူဝ်ႈၼႆႉၼႆႉ ၸင်ႇမီးႁူၵ်းၶေႃႈၶႃႈၼေႃႈ။ လုၵ်ႉဢဝ်ၵၢင်ၶမ်ႈ 6 မူင်း တေႃႇထိုင်ႁဝ်းပူၼ်ႉၼွၼ်းၼၼ်ႉၼႆႉ ႁဝ်းႁဵတ်းသင်ဝႆႉၵူၺ်းၼႆၵေႃႈ မၼ်းတေမီးလွင်ႈတုမ်ႉယွၼ်ႈတေႃႇၸၢတ်ႈပၢၼ်ႁဝ်းၵႂႃႇဝၼ်းၼႃႈမိူဝ်းၼႃႈ။ ၵွပ်ႈၼႆ ၶႃႈဝႃႈ ၼႂ်း 2021 ပီမႂ်ႇၶဝ်ႈမႃးၼႆႉၼႆၵေႃႈ ႁဝ်းၶႃႈမႃးႁဵၼ်းႁူႉၵၼ် လွင်ႈဢၼ်ႁူၵ်းၶေႃႈၼႆႉႁဵမ်ၵႃႈ ၵၢၼ်ပီမႂ်ႇတႄႉ ႁဝ်းၶႃႈဝႃႈ ပီဢၼ်ပူၼ်ႉၵႂႃႇၵေႃႈ ပဵၼ်ၶူးသွၼ်ႁဝ်းယဝ်ႉ။ ပီမႂ်ႇဢၼ်တေမႃးၼႆႉၵေႃႈ မၼ်း ႁဝ်းၶႃႈမီးဢူဝ်းၵၢတ်ႇတိုဝ်ႉတၢင်း တႃႇတေလႆႈလတ်းၽၢၼ်ႇမၼ်းယဝ်ႉ။ ၵွပ်ႈၼႆ ႁဝ်းၶႃႈပၼ်ဢူဝ်းၵၢတ်ႇတူဝ်ၸဝ်ႈၵဝ်ႇ ပၼ်တိုဝ်ႉတၢင်းတူဝ်ၸဝ်ႈၵဝ်ႇ လတ်းၽၢၼ်ႇလႄႈ ယူႇၸွမ်းဢၼ်ၼႆႉၵႂႃႇ တေႃႇသူႈၸၢတ်ႈပၢၼ်ၵႂႃႇ ၼႂ်းပီ 2021 ၼႆႉ ႁႂ်ႈႁဝ်းယိပ်းလၵ်းၵၢၼ်သၢမ်ၶေႃႈဝႃႈ ၼိုင်ႈ ႁႂ်ႈႁဝ်းတူၺ်းထိုင်တူဝ်ၸဝ်ႈၵဝ်ႇႁဝ်းၶႃႈလီလီ။ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းဢမ်ႇတူၺ်းထိုင်တူဝ်ၸဝ်ႈၵဝ်ႇႁဝ်းလီလီၼႆ ၵူႈလွင်ႈၵေႃႈ မၼ်းၵေႃႈတေဢမ်ႇလွင်ႈယႂ်ႇယဝ်ႉၶႃႈ။ ဢၼ်ၵဵဝ်ႇၶွင်ႈၵပ်းတူဝ်ႁဝ်း ပေႃးပၢႆးယူႇလီႁဝ်းလူမ်ႉၵႂႃႇၼႆၵေႃႈ မၼ်းၵေႃႈဢူဝ်ႇၶေႇ။ ၵွပ်ႈၼႆ ႁဝ်းတူၺ်းထိုင်တူဝ်ၸဝ်ႈၵဝ်ႇႁဝ်းလီလီၸိုင် ၵူႈလွင်ႈလွင်ႈၼၼ်ႉၵေႃႈ မၼ်းၵေႃႈၸင်ႇတေပဵၼ်လွင်ႈဢၼ်ပၼ်ႇတူင်ႇၵႂႃႇလႆႈလီလီ။ ၶေႃႈထူၼ်ႈသွင်မႃး တူၺ်းထိုင်ၵေႃႉဢၼ်ႁဝ်းႁၵ်ႉဝႆႉၼၼ်ႉလီလီငၢမ်းငၢမ်းၶႃႈၼႃႇၼေႃႈ။ ဢၼ်ပဵၼ်ၵေႃႉႁၵ်ႉၵေႃႈလီ ဢၼ်ပဵၼ်ၽူဝ်ပဵၼ်မေးၵေႃႈလီ ဢၼ်ပဵၼ်ပေႃႈမႄႈပီႈၼွင်ႉၵေႃႈလီၼႆႉ တူၺ်းထိုင်ၵူၼ်းႁိမ်းႁွမ်းၸမ်ႁဝ်းၼၼ်ႉ ႁႂ်ႈသမ်ႉပေႃးလီတီႈသုတ်းၶႃႈ။ ႁႂ်ႈသမ်ႉပေႃးလီတီႈသုတ်း ၵဵပ်းႁွမ်တွမ်ဝႆႉၼေႃႈ ႁၵ်ႉႁွမ်ၸူမ်းပႅင်းၵၼ်ဝႆႉ ႁႂ်ႈမၼ်းလီတီႈသုတ်းၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ မၼ်းလွင်ႈယႂ်ႇယမ်လမ်ႇလွင်ႈၼႃႇ တွၼ်ႈတႃႇႁဝ်းၶႃႈၼႆႉ။ ၵွပ်ႈပိူဝ်ႈဝႃႈ ႁဝ်းၶႃႈဢမ်ႇမီးၶဝ်ၼႆၵေႃႈ ဢမ်ႇမီးတီႈပွင်ႇသင်ၶႃႈ။ ၶေႃႈထူၼ်ႈသၢမ်မႃးတႄႉၵေႃႈ ႁႂ်ႈႁဝ်းၶႃႈ တူၺ်းထိုင်ၵူၼ်းတင်းၵမ်ႇၽႃႇၼႆႉ ႁႂ်ႈမၼ်းၵဵဝ်ႇၶွင်ႈႁဝ်းတီႈသုတ်း။ ႁႂ်ႈၵဵဝ်ႇၶွင်ႈႁဝ်းတီႈသုတ်းၼႆႉ ႁဝ်းၶႃႈဢမ်ႇလူဝ်ႇၵႂႃႇတူၺ်းၶဝ် ႁဝ်းၶႃႈဢမ်ႇလူဝ်ႇၵႂႃႇႁဵတ်းဢီႈသင်ပၼ်ၶဝ်ၶႃႈ။ ၵူၺ်းၵႃႈ ႁဝ်းၶႃႈႁဵတ်းၵၢၼ်ႁဵတ်းငၢၼ်းဢၼ်လႂ်ဢၼ်ၼိုင်ႈၵေႃႈယဝ်ႉ ပေႃးဝႃႈပိူၼ်ႈလႆႈၸိမ်း လႆႈလႅမ်ႉ လႆႈတူၺ်းၵၢၼ်ငၢၼ်းႁဝ်းႁဵတ်းၼႆၼႆၵေႃႈ ႁႂ်ႈၶႅမ်ႉလႄႈ ႁႂ်ႈမၼ်းပဵင်းပေႃးၸႂ်တွၼ်ႈတႃႇၶဝ်ၼၼ်ႉၵူၺ်းၵေႃႈ ပဵၼ်ဢၼ်ၶႅမ်ႉလႅပ်ႈယဝ်ႉၶႃႈၼႃႇၼေႃႈ။ ႁဝ်းၶႃႈဢမ်ႇႁဵတ်းႁၢႆႉဢီႈသင်တွၼ်ႈတႃႇ ၵႂႃႇၸူးၶဝ်ၼၼ်ႉၵူၺ်းၵေႃႈ ပဵၼ်ဢၼ်ၶႅမ်ႉလႅပ်ႈယဝ်ႉၶႃႈ။ မီးၽူႈလူင်ႉလႅၼ်ႇ ႁၢတ်ႉဢီးၶိူဝ်း မၼ်းသူင်ႇမႃးဢီးမေးလ်ပၼ်ၶႃႈ။ ၶႃႈၵေႃႈလူတူၺ်းၼႂ်းဢီးမေးလ်ၼႆႉ မၼ်းဝႃႈ ယုမ်ႇယမ်ဝႃႈ ၵူၼ်းတေလူတူၺ်းဢီးမေးလ်ၼႆႉယူႇၼႆၶႃႈၼႃႇၼေႃႈ။ မၼ်းလၢတ်ႈတီႈၼႆႈဝႃႈ မိူၼ်မိူဝ်ႈလဵဝ်ၼႆႉ မၼ်းဝႃႈ ၶႂ်ႈပၼ်ႁဝ်းတူၺ်း ဢၼ်လွင်ႈၶႂ်ႈလၢတ်ႈၼႄတူၺ်းဝႃႈ လၢႆလၢႆၶေႃႈၶႃႈၼႃႇၼေႃႈ။ မၼ်းလၢတ်ႈမႃးဝႃႈ ၼိုင်ႈ ပေႃးဝႃႈၸႂ်ႈၼႆၵေႃႈ ဝႃႈၸႂ်ႈဝႆႉလႄႈဝႃႈ။ မၼ်းဝႃႈ say yes when something feel right ၼႆႉ ၶႂ်ႈဝႃႈမႃးၵေႃႈ ပေႃးဝႃႈၸဝ်ႈဝူၼ်ႉဝႃႈ လွင်ႈဢၼ်ၼၼ်ႉၼႆႉ ၶႅမ်ႉလႅပ်ႈဝႆႉၼႆ တွၼ်ႈတႃႇၸဝ်ႈၵေႃႈ လၢတ်ႈဝႃႈ ဢူဝ်ႇၶေႇ။ ပေႃးဝႃႈမၼ်း ၸဝ်ႈဝူၼ်ႉဝႃႈ ဢမ်ႇၸႂ်ႈၼႆၵေႃႈ တွင်းဝႃႈ ၼူဝ်း ဢမ်ႇၸႂ်ႈ။ ၶႂ်ႈဝႃႈမႃးၵေႃႈ ယၢမ်းၸႂ်ႈၵေႃႈ ယၢမ်းၶႅမ်ႉၵေႃႈ လူဝ်ႇဝႃႈၸႂ်ႈ၊ ယၢမ်းဢမ်ႇၶႅမ်ႉၵေႃႈ လူဝ်ႇဝႃႈဢမ်ႇၸႂ်ႈ လူဝ်ႇဝႃႈဢမ်ႇ။ သွင်မႃးၼႆႉ မၼ်းဝႃႈ ႁဵတ်းတူၺ်း ၵၢၼ်ငၢၼ်းဢၼ်ၶႅမ်ႉလႅပ်ႈလိူဝ်သေၵဝ်ႇလႄႈ မၼ်းဝႃႈၼႆၼေႃႈ။ ႁဵတ်းၵၢၼ်ငၢၼ်းၶႅမ်ႉလႅပ်ႈလိူဝ်သေၵဝ်ႇ ဢၼ်ယႂ်ႇလိူဝ်သေၵဝ်ႇလႄႈ ႁဵတ်းသိုပ်ႇႁဵတ်းၵႂႃႇထႅင်ႈ ႁႂ်ႈပဵၼ်တူဝ်ႁဝ်းလိူဝ်သေၵဝ်ႇ။ ယႃႇပေၵႂႃႇသူၼ်ၸႂ်ၵူၼ်းႁွပ်ႈၶၢင်ႈႁဝ်း ၽႂ်ဝႃႈၸိူင်ႉႁိုဝ် ၽႂ်ႁၼ်ထိုင်ႁဝ်းၸိူင်ႉႁိုဝ်ၼႆဝႃႈၼေႃႈ။ ၵွပ်ႈၼႆလႄႈ ပေႃးႁဝ်းႁဵတ်းဢၼ်ၸိူဝ်းၼၼ်ႉၵေႃႈ ၵူႈလွင်ႈလွင်ႈၼၼ်ႉၵေႃႈ တေဢဝ်လွင်ႈႁၵ်ႉၶူမ်ၸူမ်းပႅင်းမႃးႁႃႁဝ်း လွင်ႈသိူဝ်းမူၼ်ႈမႃးႁႃႁဝ်း ၼေႃႈ။ ၵွပ်ႈၼႆ တီႈၼႆႈဝႃႈ မၼ်းတႄႉဝႃႈ ၵူႈလွင်ႈလွင်ႈၼႆႉတႄႉ ၶႃႈၵေႃႈတေဝႃႈၼေႃႈ ၵူႈလွင်ႈလွင်ႈၼႆႉ တွၼ်ႈတႃႇသူၸဝ်ႈ ဢၼ်ပီႈၼွင်ႉၽူႈထွမ်ႇငိၼ်းတင်းသဵင်ႈၼႆႉၵေႃႈ ႁႂ်ႈတူၺ်းထိုင် တူဝ်ၸဝ်ႈၽႂ်မၼ်း ၶႅမ်ႉၶႅမ်ႉလႅပ်ႈလႅပ်ႈႁေၵေႃႈ ယဝ်ႉၵေႃႈ ႁႂ်ႈၶတ်းၸႂ်ႁဵတ်းၵႂႃႇ ယိူင်းဢၢၼ်းပဝ်ႉမၢႆ တူဝ်ၸဝ်ႈၵဝ်ႇမီး ဢၼ်ပိူၼ်ႈဝႃႈသင်ၼၼ်ႉၵေႃႈ လိုမ်းဝႆႉႁေ ယဝ်ႉၵေႃႈ သိုပ်ႇႁဵတ်းၵႂႃႇ လွင်ႈဢၼ်ၶႂ်ႈႁႂ်ႈ ၶႂ်ႈပဵၼ်တႄႉၼၼ်ႉ ႁႂ်ႈႁဵတ်းႁႂ်ႈပဵၼ်တႄႉလႆႈ ယဝ်ႉၵေႃႈ မီးတၢင်းယၢပ်ႇသင်ၼႆၵေႃႈ ယႃႇပေၶီငဝ် ယႃႇပေၸႂ်လဵၵ်ႉသင်ၶႃႈၼႃႇၼေႃႈ။ ၶႃႈႁဝ်းမီးတီႈၼႆႈ တွၼ်ႈတႃႇၵူႈၵေႃႉတႃႇသေႇၶႃႈၼႃႇၼေႃႈ။ ဢၼ်ၸိူဝ်းပဵၼ်ပရိသတ်ႈႁဝ်းၶႃႈၼၼ်ႉၼႆႉ ၶႃႈႁဝ်းမီးတီႈၼႆႈ တွၼ်ႈတႃႇၵူႈၵေႃႉတႃႇသေႇ တႃႇတေဢုပ်ႇၵုမ်လႄႈ မႃးႁူပ်ႉထူပ်းၵၼ်ၶႃႈၼႃႇၼေႃႈ။ ၽူႈပႂ်ႉၼႃးယွၵ်ႇၼူၵ်ႉ ဝႃႈမႃးၸိုင် ယိၼ်းၸူမ်းၼမ်ၼမ်ၶႃႈ။ ပုၼ်ႈတႃႇဝၼ်းလီပီမႂ်ႇလႄႈ တၢင်းႁူႉမႂ်ႇ တီႈပီႈၸၢႆးၸၢႆး မႃးၽၢၵ်ႇတွၼ်ႈပၼ်ၼႆၶႃႈၼေႃႈ။ ဢူဝ်ႇၶေႇၶႃႈ။ ၵူၼ်းလႂ်ၽႂ်မီးၶေႃႈထၢမ်သင် ႁဝ်းၶႃႈယွၼ်းဢုပ်ႇၵုမ်တူၺ်း လွင်ႈၶေႃႈထၢမ်တူၺ်း ၶေႃႈသွင်ၶေႃႈၵေႃႈ ၸင်ႇၵွႆႈပိၵ်ႉၶႃႈၼေႃႈ။ ႁဝ်းၶႃႈဢုပ်ႇၵုမ်ၵၼ်မႃး ၶႂ်ႈႁိုင်ၽွင်ႈၶႃႈၼႃႇ 30-40 ၼႃးထီးၶႃႈၼႃႇၼေႃႈ။ ၵူၼ်းထွမ်ႇႁဝ်းၶႃႈၵေႃႈ ၼိုင်ႈယူႇၼိုင်ႈဢေႇလူင်းၶႃႈၼႃႇၼေႃႈ။ ၵူၼ်းၼႆႉ မိူဝ်ႈလဵဝ် ႁဝ်းၶႃႈဢုပ်ႇၵုမ်ၵၼ်တူၺ်း ၼႂ်းၶေႃႈထၢမ်ၶႃႈ။ ၽႂ်မီးၶေႃႈထၢမ်ၼႆ ၶႅၼ်းတေႃႈထၢမ်မႃးတူၺ်းၶႃႈၼႃႇၼေႃႈ။ ဢၼ်ၶႃႈဝႃႈ ဢၼ်ထုၵ်ႇလီၶဝ်ႈၵႂႃႇႁဵၼ်းတူၺ်းၼၼ်ႉၼႆႉ ၼၼ်ႉၶႃႈ Open Yale Courses and MIT Open Courseware ၼၼ်ႉၶႃႈ။ ဢဝ်ၼၼ်ႉပေႃႉၶဝ်ႈၵႂႃႇတူၺ်းၵေႃႈ လႅပ်ႈတေႁၼ်လႆႈၶႃႈၼႃႇၼေႃႈ။ လႅပ်ႈတေႁၼ်လႆႈဝႃႈ ၶဝ်သွၼ်သင် ၶဝ်ဝႃႈသင်ၸိူင်ႉၼႆၵေႃႈ ႁဝ်းၶႃႈၵွႆႈၶဝ်ႈၵႂႃႇတူၺ်းၶႃႈၼႃႇၼေႃႈ။ ဝႃႈမႃးတူၺ်းၶႃႈလူး။ ၶႂ်ႈယွၼ်းႁႂ်ႈပီႈၸၢႆးၸၢႆးႁဝ်း တႅမ်ႈဢွၵ်ႇပဵၼ်ပပ်ႉပၼ်ႁႅင်းၸႂ် ပပ်ႉပၼ်ပိုၼ်ႉႁူႉပၢႆးႁၼ် ၸွင်ႇလႆႈၶႃႈၼႃႇ။ ပပ်ႉတႄႉ တႅမ်ႈလႆႈၶႃႈ၊ ၵူၺ်းၵႃႈ မၼ်းမီးၵူၼ်းထုၵ်ႇမၼ်းၶႃႈၼေႃႈ၊ ယိင်းမွၵ်ႇၾႃႉၶႃႈ၊ မၼ်းမီးၵူၼ်းထုၵ်ႇမၼ်းၶႃႈၼႃႇၼေႃႈ။ ပပ်ႉတႄႉ တႅမ်ႈလႆႈၶႃႈ၊ ပေႃးမီးၵူၼ်းထုၵ်ႇပၼ်တႄႉ ၶႃႈတႅမ်ႈၶႃႈ၊ ၵူၺ်းၵႃႈ မၼ်းမီးၵူၼ်းထုၵ်ႇမၼ်းၼႆ ၶႃႈၵေႃႈမီးငိုၼ်းထုၵ်ႇဢေႃႈ၊ ၶႃႈၵေႃႈပေႉႁဵတ်းလွၵ်းၵၢတ်ႇပၼ်ၵႃႈႁိုဝ် ၶႃႈၵေႃႈ ဢမ်ႇပေႃးပဵၼ်တႅမ်ႈၵႃႈႁိုဝ်တႄႉတႄႉၶႃႈ။ တူၵ်းလူင်းမႃးဝႆႉၶႃႈလူးၼေႃႈ၊ တူၵ်းလူင်းဝႆႉၶႃႈ။ ပေႃးဝႃႈမီးၵူၼ်းထုၵ်ႇပၼ်ၼႆ ၶႃႈလႆႈတႅမ်ႈၶႃႈ၊ ၶႂ်ႈႁႂ်ႈတႅမ်ႈလွင်ႈလႂ်၊ ပေႃးဝႃႈမၼ်းၶႅမ်ႉၼႆၼၼ်ႉၵေႃႈ ယႃႇပေဢဝ်ဢွၵ်ႇၼၼ်ႉၶႃႈ၊ ပေႃးၶႅမ်ႉၼႆၵေႃႈ သူၸဝ်ႈၵေႃႈဢဝ်ဢွၵ်ႇၼၼ်ႉၶႃႈၼေႃႈ။ ႁဝ်းႁဵတ်းၵၢၼ်မီးတႅတ်ႉလၢႆးၶႃႈ၊ မိူၼ်ၸိူင်ႉဝႃႈ ပပ်ႉၼိုင်ႈလုၵ်ႈ ၶႂ်ႈႁႂ်ႈမီးလၢႆၼႃႈၼႆ မီး 150 ၼႃႈ၊ 150 ၼႃႈၼႆႉ ၶႂ်ႈႁႂ်ႈပႃးလွင်ႈႁၢင်ႈလွင်ႈႁၢင်ႈၵူၺ်းၵူၺ်းၼႆ ႁဝ်းဢဝ်လွင်ႈၼၼ်ႉၼႆႉ ႁဵတ်းၵၢၼ်ၶူၼ်ႉၶႂႃႉ ႁဵတ်းၵၢၼ်ၶူၼ်ႉၶႂႃႉတႅမ်ႈ ဢၼ်ပိူၼ်ႈတႅမ်ႈဝႆႉဢဝ် ၼႂ်းၸဵင်ၶမ်းလႅင်းလႂ် ၼႂ်းတၢင်းႁူႉမႂ်ႇ ၼႂ်းၽၢႆလႅတ်း ၼႂ်းႁၢင်ႈၸိူဝ်းၼၼ်ႉ ယႃႇပေႁႂ်ႈပႃး။ ႁဝ်းၶႃႈၶိုၼ်းမၵ်းမၼ်ႈၶၢဝ်းယၢမ်းမၼ်းဝႆႉဝႃႈ တေတႅမ်ႈမွၵ်ႈၵႃႈႁိုဝ် 2 လိူၼ်ၼႆႉ 2 လိူၼ်ၼႆႉ ႁႂ်ႈမၼ်းယဝ်ႉၼၼ်ႉၶႃႈၼႃႇ။ ပႃးၽူႈၸတ်း ပႃးၽူႈတႅမ်ႈ ၽူႈထတ်းမၼ်း ႁဵတ်းၼၼ်ၼႆႉ ပေႃးယဝ်ႉၵေႃႈ ထုၵ်ႇဢွၵ်ႇ၊ ပေႃးထုၵ်ႇဢွၵ်ႇၵေႃႈ ၶၢႆလႄႈ လႆႈပၼ်ၼမ်ႉမျၢတ်ႈၼမ်ႉတွၼ်းၵၼ် ၽႂ်တေလႆႈၵႃႈႁိုဝ် ၸိူင်ႉၼၼ်ၶႃႈ။ ပေႃးၸိူင်ႉၼၼ်ၼႆ ႁဵတ်းၶႃႈ၊ ပေႃးဝႃႈဢမ်ႇၸႂ်ႈၸိူင်ႉၼၼ်ၼႆ တႅမ်ႈမၼ်းၵူၺ်းၼႆၶႃႈ၊ တႅမ်ႈမႄႈဢွၵ်ႇတူၺ်းယဝ်ႉၶႃႈ။ မၢင်ပွၵ်ႈမၼ်းႁိုဝ်ၼႃႇၶႃႈ၊ တႅမ်ႈၵေႃႈပဵၼ်ႁဝ်း ထတ်းၵေႃႈပဵၼ်ႁဝ်း ဢေႈ သမ်ႉၵႂႃႇဢွၵ်ႇထႅင်ႈၼႆ မၼ်းၼမ်ၵႆၶႃႈၼေႃႈ၊ မၼ်းၼမ်ယၢပ်ႇလၢႆမဵဝ်းဝႆႉ ဢမ်ႇၼႆ ပေႃးပႃးၸႂ်တႄႉတႄႉ တေလႆႈၶႃႈ။ ဢၼ်ပိူၼ်ႈပႃးၸႂ်ၼႆႉ ပီၼိုင်ႈသွင်ပပ်ႉဝႃႈ ပီၼိုင်ႈသၢမ်ပပ်ႉ ၸိူဝ်းၼႆႉၵေႃႈ ဢွၵ်ႇလႆႈၶႃႈၼႃႇ၊ သၢမ်သီႇပပ်ႉ ၸိူဝ်းၼႆႉၵေႃႈ ဢွၵ်ႇလႆႈၶႃႈၼေႃႈ။ ၶႃႈၶဝ်တႄႉ ပႃးၸႂ်ႁႃႉ ပႃးၸႂ်တႄႉၼႆၵေႃႈ သမ်ႉဝၢင်းၶႃႈ၊ သမ်ႉမိူၼ်ပႃးၸႂ်လူႇလူႇ ယဝ်ႉၵေႃႈ သမ်ႉမိူၼ်ပႃးၸႂ်ၶႃႈ။ ပေႃးၶမ်ႈလႆႈဢွၵ်ႇၵႂႃႇ ငိုၼ်းမၼ်းသမ်ႉဢွၵ်ႇၵႂႃႇၼမ်ႁေ ငိုၼ်းသမ်ႉၶမ်ဝႆႉႁေ သမ်ႉၶိုၼ်းၶၢႆ သမ်ႉဢမ်ႇပေႃးလႆႈၼၼ်ႉၶႃႈ။ ၶႃႈပဵၼ်ၸိူင်ႉၼႆၶႃႈၼေႃႈ။ ၶႃႈဝႃႈၼႆဝႃႈ ပိူၼ်ႈဢမ်ႇပွင်ႇၵႂၢမ်းၶႃႈ ဢမ်ႇႁူႉၶႃႈ။ ပေႃးၶႃႈတႅမ်ႈပပ်ႉလိၵ်ႈတႄႉ ပိူၼ်ႈဢမ်ႇပေႃးသိုဝ်ႉၶႃႈ။ ၸိူင်ႉၼႆ ၶႃႈၵေႃႈမႃးလၢႆႈမႃးလၢတ်ႈတီႈၼႆႈ ၵမ်ႈၼမ်ၼမ်ၶႃႈၼေႃႈ။ ၶႃႈတႅမ်ႈလိၵ်ႈတႄႉ ဢမ်ႇပေႃးဢွင်ႇႁႃႉ ဢမ်ႇပႆႇဢွင်ႇႁႃႉ ဢမ်ႇႁူႉၶႃႈၼေႃႈ။ ၶႃႈၵေႃႈတေၶတ်းၸႂ်ၶႃႈ။ ပေႃးထႃႈမီးၵူၼ်းတေပႂ်ႉၸႅတ်ႈ တေပႂ်ႉထုၵ်ႇဢွၵ်ႇ ၼႆၼၼ်ႉတႄႉ ၶႃႈတႅမ်ႈလဵဝ်ၶႃႈၼေႃႈ။ လၢတ်ႈတဵတ်ႉလၢႆးမႃးဝႃႈ တေပၼ်ၶၢဝ်းယၢမ်းၵႃႈႁိုဝ်ၼၼ်ႉ လၢတ်ႈမႃး လူဝ်ႇမွၵ်ႈလၢႆၼႃႈၼၼ်ႉ လၢတ်ႈမႃးၼၼ်ႉတႄႉ တႅမ်ႈၶႃႈ။ ပေႃးၸိူင်ႉၼၼ်တႄႉ ဢဝ်ၶေႃႈထၢမ်မႂ်ႇၶႃႈၼေႃႈ။ ၼႆႉ ယိင်းမွၵ်ႇၽႃႉ ဢွၵ်ႇၶၢဝ်ႇၶႃႈၼေႃႈ။ ပေႃးၼႆ ဢွၵ်ႇၶၢဝ်ႇၵေႃႈလီၶႃႈၼေႃႈ။ လၢတ်ႈတွပ်ႇလႆႈမွၵ်ႈၵႃႈၼႆႉၶႃႈၼေႃႈ။ ၵူၺ်းၵႃႈ လႅပ်ႈတေဢမ်ႇပေႃးလီထွမ်ႇၼႃႇ ၶေႃႈတွပ်ႇ။ ၶေႃႈထၢမ်မႄႈထႅင်ႈၶေႃႈၶႃႈ။ ၼႆႉ ၵႂႃႇထွမ်ႇၸၢႆးပီႇၼႆႉ ပဵၼ်ၵၢၼ်ယူႇၼႆၼေႃႈ။ ပိူၼ်ႈထၢမ်ၶေႃႈထၢမ်ဝႃႈ တဵၵ်းၸႂ်ထၢမ်မႃးၼႆၶႃႈၼေႃႈ။ ပေႃးဝႃႈ ပီမႂ်ႇယဝ်ႉၼႆၼႆႉ ပႅၵ်ႉသမ်ႉဝႃႈ ၽႂ်ၽူႈလႂ်မႃးယွၼ်းသူးပၼ်ႁဝ်း ႁႂ်ႈတဵမ်ထူၼ်ႈၵႂႃႇယဝ်ႉ။ ပေႃးဝႃႈတူဝ်ႁဝ်းဢမ်ႇလူင်းႁဵတ်း ပေႃးဝႃႈတူဝ်ႁဝ်းဢမ်ႇလူင်းၶတ်းၸႂ်ၼႆၸိုင် ဢၼ်ၼႆႉ ဢမ်ႇမီးဝၼ်းၶႃႈ လွင်ႈဢၼ်ၸိူဝ်းၼၼ်ႉတေတဵမ်ထူၼ်ႈလႆႈၶႃႈၼႃႇၼေႃႈ။ ၵွပ်ႈၼႆ တီႈၼႆႈ ယွၼ်းၽၢၵ်ႇတွၼ်ႈထႅင်ႈဝႃႈ ၵူႈလွင်ႈလွင်ႈၼၼ်ႉ မၼ်းပဵၼ်တူဝ်ၸဝ်ႈၵဝ်ႇ လႆႈႁဵတ်းလႆႈသၢင်ႈဢဝ် ၵူႈၸိူဝ်ႉၵူႈပိူင်ၵူႈမဵဝ်းၶႃႈၼႃႇၼေႃႈ။ ပိူၼ်ႈယွၼ်းသူးပၼ်ႁဝ်းလီၵႃႈႁိုဝ် ႁဝ်းယွၼ်းသူးပၼ်တူဝ်ႁဝ်းလီၵႃႈႁိုဝ်ၵေႃႈယဝ်ႉ မၢင်ပွၵ်ႈၼႆႉ မၼ်းပႆႇယဝ်ႉၵၢၼ်ၶႃႈၼႃႇၼေႃႈ။ တူဝ်ႁဝ်းၶႃႈလႆႈလူင်းမိုဝ်းႁဵတ်းၶႃႈ။ ၼႆ ပေႃးဝႃႈမီးၶေႃႈထၢမ်ႁဝ်းတႄႉ မိူဝ်ႈၽုၵ်ႈမႃး ႁဝ်းၶႃႈၺႃးၵၼ် မိူဝ်ႈၽုၵ်ႈမႃးၺႃးၵၼ် ၶၢဝ်းယၢမ်းလၢႆမူင်းလီၶႃႈ။ 7 မူင်းၶႃႈ။ 7 မူင်းၵၢင်ၼႂ်ၶႃႈၼေႃႈ။ ၺႃးၵၼ် 7 မူင်းၵၢင်ၼႂ် ၺႃးတႄႉတႄႉၶႃႈၼႃႇ ဝႃႈလဵၼ်ႈၸႂ် ၺႃးတႄႉၶႃႈၼႆႉၼေႃႈ ၺႃးတႄႉၶႃႈ။ ႁူဝ်ၶေႃႈမၼ်းၼႆႉ ပဵၼ်သင်ဝႃႈၼႆၸိုင် ႁူဝ်ၶေႃႈမၼ်းၼႆႉ ပႆႇလၢတ်ႈၶႃႈၼေႃႈ။ ႁူဝ်ၶေႃႈမၼ်းပႆႇလၢတ်ႈၶႃႈ။ ဢၼ်ၼႆႉတႄႉ လဵၼ်ႈငၢႆႈၶႃႈၼႃႇၼေႃႈ။ ၶႃႈတေဢဝ်ၵႂႃႇတတ်းတေႃႇပဵၼ်ပွတ်းပွတ်း ႁႂ်ႈပွတ်းလိူဝ်ၼႆႉၶႃႈၼေႃႈ။ ပွတ်းၵႂႃႇထႅင်ႈမွၵ်ႈႁိမ်းၶိုင်ႈၸိူင်ႉၼႆ ၶိုၼ်းဢဝ်လူင်းၶိုၼ်း ၸိူင်ႉသူၸဝ်ႈယၢမ်ႈႁၼ်ၼၼ်ႉၶႃႈၼေႃႈ။ ပေႃးမႃးထွမ်ႇဢၼ်လိပ်းမၼ်းၵေႃႈ ထၢမ်ၶေႃႈထၢမ်လႆႈၶႃႈၼႃႇ။ ပေႃးဢမ်ႇထွမ်ႇဢၼ်လိပ်းမၼ်းၵေႃႈ မႃးထွမ်ႇတၢင်းလင်ၵေႃႈလႆႈၶႃႈ။ ၶႃႈတေတတ်းဝႆႉႁိုင်ပွတ်းပွတ်းၼႆႉ ၽႂ်ထၢမ်ၶေႃႈထၢမ်ၶိုၵ်ႉၶိုၵ်ႉၼႆႉ ၶႃႈၵေႃႈတေထၢႆႇဝႃႈ ဢဝ်ၵႂႃႇလူင်းဝႆႉပၼ်ၼၼ်ႉၶႃႈၼႃႇ။ ဢဝ်ၵႂႃႇလူင်းဝႃႈ ၵေႃႉၼႆႉထၢမ်မႃးၸိူင်ႉၼႆ ယဝ်ႉၵေႃႈ ၶႃႈတွပ်ႇၸိူင်ႉၼႆ ၼၼ်ႉၼႃႇ။ ထၢမ်မႃးၶိုၵ်ႉၶိုၵ်ႉ ၵူၺ်းၶေႃႈၼႆႉၶႃႈ ဝႃႈမိူဝ်ႈလဵဝ် ပႆႇႁၼ်ၶေႃႈထၢမ်ၶိုၵ်ႉၶိုၵ်ႉၼႃႇ။ ၶိုၵ်ႉတႄႉၶိုၵ်ႉဢဝ်ၶႃႈ။ ဢၼ်မိူဝ်ႈၸဝ်ႉထၢမ်မႃးၼၼ်ႉၵေႃႈ ၶႅမ်ႉဢဝ်ၶႃႈ။ ၵူၺ်းၵႃႈ ပေႃးမီးထႅင်ႈၼႆ ၶႂ်ႈတွပ်ႇထႅင်ႈဢိတ်းၼိုင်ႈဢႃႈ။ ပႆႇပေႃးဢႃႈ။ ဢေႃႈ မႂ်ႇသုင်ၵၢင်ၶမ်ႈဢေႃႈၶႃႈၼေႃႈ ပေႃးၼႆတႄႉၼေႃႈ။ ပဵၼ်ၵၢၼ်ဢေႃႈၶႃႈၼႃႇ ပေႃးၼႆတႄႉ ၼႆႉ ႁဵတ်းၵေႃႈလီၶႃႈ။ 2021 ၼႆႉ တူဝ်ၸႂ်သွင်ပႃး ႁႂ်ႈမီးလွင်ႈတၢင်းၵတ်းယဵၼ်သိူဝ်းသႃႇ ၽႂ်မၼ်းသေ ဢမ်ႇဝႃႈလွင်ႈၵၢၼ်ငိုၼ်း ဢမ်ႇဝႃႈလွင်ႈၵၢၼ်ငၢၼ်း ဢမ်ႇဝႃႈလွင်ႈပၢႆးယူႇလီ ဢမ်ႇဝႃႈလွင်ႈ ၵူႈၸိူဝ်ႉၵူႈပိူင်ၵူႈမဵဝ်း တွၼ်ႈတႃႇႁဝ်းၼၼ်ႉၼႆႉ ႁႂ်ႈႁဝ်းၶႃႈမီးသတိ ၸႂ်ႉသတိပိင်ႇၺႃႇယႂ်ႇၼမ်ၼမ် ၼမ်းၼႃႈထူဝ်းႁူဝ်သေ ႁဵတ်းၵၢၼ် ႁင်းၽႂ်ႁင်းမၼ်း ႁႂ်ႈမီးလွင်ႈၶိုၼ်ႈသၢင်ႈၶိုၼ်ႈယႂ်ႇၵႂႃႇ လိူဝ်သေဢွၼ်တၢင်းသေၵဝ်ႇသေ ႁႂ်ႈမီးလွင်ႈတၢင်းသိူဝ်းၸႂ် ၼႂ်းၸၢတ်ႈပၢၼ် ႁႂ်ႈပဵၼ်ၽူႈမၢၵ်ႈသထေးၵၼ် ႁႂ်ႈပဵၼ်ၽူႈၶိုတ်းၸၼ်ႉ ႁႂ်ႈပဵၼ်ၽူႈ ႁႂ်ႈလႆႈႁၵ်ႉမႅၼ်ႈၵေႃႉဢၼ် ႁႂ်ႈလႆႈႁၵ်ႉမႅၼ်ႈၵေႃႉဢၼ်ႁၵ်ႉသူၸဝ်ႈၶိုၼ်း ႁဵတ်းၼႆၼၼ်ႉၼေႃႈ။ ယွၼ်းသူးပၼ်ၼမ်ၼႃႇ ပေႃးၼႆ မွၵ်ႈၼႆႉ ပေႃးၶႃႈၼေႃႈ တၢင်ႇဝၼ်းၼေႃႈ ယွၼ်းသူးပၼ်ထႅင်ႈၵၼ်ၶႃႈၼေႃႈ။ ပေႃးၼႆ မႂ်ႇသုင်ၵၼ်ၶႃႈၼေႃႈ။ ဢၼ်ၼႆႉ ၵေႃႉၼႆႉထၢမ်မႃးဝႃႈ 2021 အတွက် ဖတ်သင့်တဲ့ စာအုပ်တွေ ညွှန်ပေးပါၶႃႈ ၼေႃႈ။ ဝႃႈ 2021 ၼႆႉ ႁႂ်ႈလၢတ်ႈပၼ် ပပ်ႉလိၵ်ႈ ဢၼ်ထုၵ်ႇလီလူၼႆၶႃႈၼေႃႈ။ ၼႆႉ မိူဝ်ႈၽုၵ်ႈမႃး ၵႂႃႇမႃးလၢတ်ႈၼႄ ၶၢဝ်းၵၢင်ၼႆၶႃႈၼေႃႈ။ ၶႃႈမီးလၢႆပပ်ႉၶႃႈ ဢၼ်ၶႂ်ႈၼႄႉၼမ်းပၼ်ႁႂ်ႈလူၼႆၶႃႈၼေႃႈ။ မိူဝ်ႈၽုၵ်ႈၵၢင်ၼႂ် ၵႂႃႇမႃးလၢတ်ႈၼႄ ပေႃးထႃႈလၢတ်ႈၵႂႃႇ မၼ်းတေယၢဝ်းဢႃႈ ထႅင်ႈၶႃႈၼေႃႈ။ ၼႆႉ ၶွင်မၼ်းၼႆႉၶႃႈ ၸိုဝ်ႈၶႄႇၵေႃႈ ဢီႈသင် ထဵၼ်ႈၵေႃႈ ဢမ်ႇႁူႉၶႃႈၼၼ်ႉၼႃႇ။ ၶႃႈဢမ်ႇဝႃႈ လိၵ်ႈၶႄႇၶႃႈၼေႃႈ ထဵၼ်ႈၼႆႉ ႁူႉၸၵ်းထဵၼ်ႈၼႆႉၶႃႈၼၼ်ႉၼႃႇ။ ပေႃးၼႆ မႂ်ႇသုင်ၵၼ် ၵူႈၵေႃႉၵူၼ်း ၶမ်ႈၶိုၼ်းၼႆႉသေ ၼွၼ်းလပ်းၽၼ်လီၵၼ် ၵူႈၵေႃႉၵူၼ်းသေ ဝၼ်းၽုၵ်ႈ တၢင်ႇၼႂ်ၸဝ်ႉ 7 မူင်း ႁဝ်းၶႃႈၶိုၼ်း ၺႃးၵၼ်ထႅင်ႈဝၼ်းၶႃႈ။